သုၺ်ႇၺတေႃး ရေႃးၵေႇ ဢဝၵၸ်ႉသူႇ။ ဢေႇဝံ ဢႃႇၸၵ်ႉၶတိ မၸ်ႉၸုရႃႇၸႃႇ ၼ ပတ်ႉသတိ ၼႆႉ သုၺ်ႇၺတေႃး လေႃးၵေႇ လေႃးၵေႇ လေႃးၵ ဢၼ်ဝႃႈၼႆႉၼႆႉ ၽီသၢင်ဝႃႈ ၵူၼ်းဝႃႈ လေႃးၵလူင် တင်းမူတ်းတင်းပဵၼ် မိူင်းၽီ မိူင်းသၢင် မိူင်းၵူၼ်း မိူင်းမႃးရႃႇ တိရိတ်ႉသၢၼ်ႇ ပဵတ်ႉတႃႇ ဢသူႇရိ ၵႃႇပေႇ သီႇပုင်ႇ ၼႆႉၼႆႉ သုၺ်ႇၺတေႃးၼႆႉ ဢမ်ႇမီးၼႆႉ ဢမ်ႇပႃးဝႆႉႁူင်ႁူင်ၼႆႉ ယင်းဢမ်ႇမီး ဢၼတ်ႉတသၽေႃးၵူၺ်းၼႆႉ။ ဢၼ်ၼႆႉၵေႃႈ ၶၢမ်ႇမူတ်းၼႂ်းမိူင်းငရၢႆးၵေႃႈ ပဵၼ်ဢၼတ်ႉတသၽႃႇဝသၽေႃးၵူၺ်းၼႆႉ။ မိူင်းၽီ မိူင်းသၢင် မိူင်းၵူၼ်း ဢၼ်ဝႃႈၼၼ်ႉ ႁွင်ႉတၢင်ႇၸိုဝ်ႈမၼ်းဢဝ်ၵူၺ်း မီးဢၼတ်ႉတသၽႃႇဝသၽေႃးတြႃး တူဝ်လဵဝ်ၵူၺ်း ႁႂ်ႈပွင်ႇၸႅင်ႈလႅင်းၸႂ်ၼႆႉ။ ဢဝၵတ်ႉသူႇ ပေႃးဝႃႈႁၼ်ထိုင် လေႃးၵလူင်ၼႆႉ ဢမ်ႇမီးသင်ယဝ်ႉ ပႃးဝႆႉႁူင်ႁူင် ပဵၼ်ဢၼတ်ႉတသၽႃႇဝသၽေႃးတြႃး တူဝ်လဵဝ် တူဝ်လဵဝ်ယဝ်ႉၼႆၸိုင် ပုၵ်ႉၵူဝ်ႇၵူၼ်းၵေႃႉၼၼ်ႉ ဢဝၶၼ်ႇတမ်ႇ ပေႃးဝႃႈမၼ်းႁၼ်မႃးၸိူင်ႉၼႆၼႆႉ မၸ်ႉၸုရႃႇၸႃႇ ၼ ပတ်ႉသတိ ၼႆႉ ၶုၼ်တၢႆဢၼ်ဝႃႈၼၼ်ႉ တိုၼ်းဝႃႈဢမ်ႇႁၼ်မၼ်းယဝ်ႉယဝ်ႉၼႆႉ ၽြႃးပဵၼ်ၸဝ်ႈဝႃႈၼႃႇ။ ၼႂ်းလေႃးၵလူင် ႁွင်ႉဝႃႈ ၽီ ၵူၼ်း သၢင် သတ်ႉတဝႃႇ ပူမႃ ဝူဝ်းၵႂၢႆး တင်းသဵင်ႈတင်းလူင်ၼႆႉသင် လေႃးၵလူင်တင်းၼႃႈ လေႃးၵသွင်ပႃး ၵႃႇမလေႃးၵ ရူႇပလေႃးၵ ဢရူႇပလေႃးၵ ၵႃႇမလေႃးၵၼႆႉ ၶွၵ်ႈတၢႆၵိူတ်ႇၼိူဝ်ၵႃႇမ၊ ရူႇပလေႃးၵၼႆႉ ၶွၵ်ႈတၢႆၵိူတ်ႇၶိူင်ႈရူႇပ၊ ဢရူႇပလေႃးၵၼႆႉ ၶွၵ်ႈတၢႆၵိူတ်ႇၶိူင်ႈဢရူႇပလေႃး လေႃးၵလူင်သၢမ်ပႃး ၶွၵ်ႈတၢႆၵိူတ်ႇလူင်သၢမ်တီႈၼၼ်ႉၼႆၸိုင် ပေႃးမႃးႁႃသွၵ်ႈလဵမ်ႈယႅၵ်ႈဝူၼ်ႉတူၺ်းဝႆႉၼႆၸိုင် မီးသင်လႃႇၼႆ မီးသုၺ်ႇၺတေႃး မီးဢၼတ်ႉတသၽႃႇဝသၽေႃးတြႃး တူဝ်လဵဝ်ၵူၺ်း။ ၵဝ်မႃးယိုၼ်းၸၢႆးၼႃႇ တိုၼ်းၼႃႇပႃးဝႆႉၼႆ ပေႃးဝႃႈ ဢဝၵတ်ႉ ဢေႇဝံ ဢဝၵတ်ႉတိ ပေႃးဝႃႈ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉယႂ်ႇယဵမ်ႈယၵ်ႉႁၼ်ထိုင် သၽႃႇဝသၽေႃး ၸိူဝ်ႉၼင်ႇၼႆၼႆႉ ဢေႃႈ မီးသင်ဝႆႉ ၵဝ်ဝႃႈ ဢမ်ႇမီးၵၼ်လႄႈယဝ်ႉ ၽီၵူၼ်းသၢင်ဝၢၼ်ႈၸၢင်ႈ မီးၵၼ်လႄႈၼႆၼႆႉၼေႃႈ ပဵၼ်ဢၼတ်ႉတသၽႃႇဝသၽေႃးထမ်းၸဝ်ႈဢၼ်လဵဝ်ၵူၺ်းလူးၼႆ ပွင်ႇၸႅင်ႈလႅင်းၸႂ် ႁူႉႁၼ်ထိုင်ၼင်ႇၼႆၼႃႇ မႄႈၸိုင် မၸ်ႉၸုရႃႇၸႃႇၼႆႉ ပဵၼ်ၶုၼ်တၢႆဢႃႈၼႃႇ ၼ ပတ်ႉသတိၼႆႉ ၶုၼ်တၢႆၼၼ်ႉ ႁၼ်ယဝ်ႉၼႆၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈ ယိူင်းသႂ်ႇတီႈၸႂ် ဢရႁတ်ႉတမၵ်ႉ ဢရႁတ်ႉတၽူႇၶဝ်ၸဝ်ႈလႆႈၵႂႃႇၼၼ်ႉၼႃႇ၊ ဢရႁတ်ႉတၽူႇၶဝ်ၸဝ်ႈလႆႈၵႂႃႇၼၼ်ႉၼႆႉ ၶုၼ်တၢႆဢမ်ႇႁၼ်ၶဝ်ၸဝ်ႈယဝ်ႉ။ ပေႃးထိုင်ဢရႁတ်ႉတၽူႇယဝ်ႉၼႆႉ ပေႃးႁွတ်ႈထိုင်တီႈသေႃးတႃႇပၼ်ႇၼႃႇၼႆႉ ၶုၼ်တၢႆၼႆႉ လႆႈႁၼ်ၸွမ်း ႁၼ်ၸွမ်းယွပ်းလႆႈ တီႈၸဵတ်းပွၵ်ႈၼႆႉၼႃႇ။ ပေႃးပဵၼ်သၵတႃႇၵၢၼ်ႇၼႃႇ ၶုၼ်တၢႆၸွမ်း ႁၼ်ၸွမ်းယွပ်းလႆႈ တီႈၼမ်သုတ်းသၢမ်ပွၵ်ႈ။ ပေႃးပဵၼ်ဢၼႃႇၵၢၼ်ႇမႃးၼႆႉ ၼႂ်းၽဝၸၢတ်ႈၼႆႉ တၵ်းတေလႆႈတၢႆထႅင်ႈၸၢတ်ႈၼႆႉ ၸၢတ်ႈတေမႃးၼႆႉ ဢမ်ႇလႆႈတၢႆယဝ်ႉၼႆ။ ၼႆႉ ၽြႃးပဵၼ်ၸဝ်ႈ ယိူင်းဝႆႉ ယိူင်းႁႂ်ႈ ၸႂ်ဢရႁတ်ႉတမၵ်ႉ ဢရႁတ်ႉတၽူႇ သဵၼ်ႈၼိုင်ႈသဵၼ်ႈလဵဝ်ၼၼ်ႉယဝ်ႉၼႆ။ ၸႂ်တင်းမူတ်းတင်းၽိတ်း ၸႂ်ဢမ်ႇတၢႆသေပွၵ်ႈ ဢမ်ႇမီးသင် မီးၸႂ်ဢရႁတ်ႉတၽူႇ သဵၼ်ႈၼိုင်ႈသဵၼ်ႈလဵဝ်ၵူၺ်းၼႆ။ ၸႂ်တၢႆသၢမ်ပွၵ်ႈ မၼ်းပဵၼ် ၸႂ်တၢႆၼိုင်ႈပွၵ်ႈ ပဵၼ်သင် ပဵၼ်ၸႂ်ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇၼႆ။ ၸႂ်တၢႆသွင်ပွၵ်ႈ ထိုင်သၢမ်ပွၵ်ႈ မၼ်းပဵၼ်ၸႂ်သၵတႃႇၵၢမ်ႇၼႆ။ ၸႂ်တၢႆၸဵတ်းပွၵ်ႈ မၼ်းပဵၼ်ၸႂ်သေႃးတႃႇပၼ်ႇၼႆ။ ဢၼ်မၢင်မႄႈႁဝ်း မိူဝ်ႈၵႆႈ ပေႃးလႆႈတြႃးတူဝ်ၼၼ်ႉၼႆႉ ပဵၼ်သေႃးတႃႇပၼ်ႇယဝ်ႉၼႃႇ။ ပဝ်ႇမဝ်ယဵၼ်မူၼ်ႈၸူမ်း ယူႇႁင်းၸဝ်ႈၵဝ်ႇ ၽႂ်မႃး ယွင်ႈမႃးဢၢမ်းၸႂ်ၵႂႃႇ ယိၼ်းၸူမ်းယူႇႁင်းၸဝ်ႈၵဝ်ႇၼၼ်ႉ မၼ်းၸိုင် လႆႈတြႃးတူဝ်ၼၼ်ႉ ပဵၼ်သေႃးတႃႇပၼ်ႇ။ ပေႃးသေႃးတႃႇပၼ်ႇၼႆႉ တေလႆႈၶုၼ်တၢႆႁၼ်ထိုင်ၸဵတ်းပွၵ်ႈၵူၺ်းၼႆ။ လိူဝ်သေၼၼ်ႉ မၼ်းၼႆႉၸိုင် ၵိူတ်ႇတၢႆ ၵိူတ်ႇတၢႆ ၶုၼ်ၽီ ပေႃးဝႃႈၵိူတ်ႇမႃးၼႃႇ ၶုၼ်တၢႆၼႆႉၵေႃႈဝႃႈ ပႆၺွပ်းယူႇယဝ်ႉၼႃႇ ပႆၺွပ်းၼႃႇ ပႆၺွပ်းၼႆႉ ပေႃးၶုၼ်တၢႆၺွပ်းလႆႈယဝ်ႉၼႆ သမ်ႉၽႃႈ ပေႃးၽႃႈၼႆ ၶုၼ်ၵိူတ်ႇၼၼ်ႉ သမ်ႉၺွပ်းဢဝ်ၼႆ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမၼ်းမီးယူႇၼႂ်းၶွၵ်ႈတၢႆၼၼ်ႉ ၼႂ်းၶွၵ်ႈတၢႆ ၵႃႇမလေႃးၵ ၵႃႇမၶွၵ်ႈတၢႆ၊ ရူႇပလေႃးၵ ရူႇပၶွၵ်ႈတၢႆ၊ ဢရူႇပလေႃးၵ ဢရူႇပၶွၵ်ႈတၢႆ။ ပေႃးယင်းမီးယူႇၼႂ်းၶွၵ်ႈတၢႆ သၢမ်ၶွၵ်ႈၵၼ်မႃးၼႆၸိုင် ၸႂ်ပတိသၼ်ႇထေႇ 21 ၼၼ်ႉ ပဵၼ်ၸႂ်တၢႆၵေႃႈပဵၼ်ၶဝ် ဢဝ်တၢႆၵေႃႈပဵၼ်ၶဝ် ဢဝ်မႃးပဵၼ်ၽဝၢင်ႇႁေလႄႈ သိုပ်ႇဝႆႉ ယႃႇၽူမ်ႇတၢႆၵေႃႈပဵၼ်ၶဝ် မိူၼ်ၼင်ႇႁိုဝ် မိူၼ်ၼွၼ်းလပ်းၸိူဝ်းၼၼ်ႉ ပဵၼ်ၸႂ်ၽဝၢင်ႇပဵၼ်ၶဝ်ၸိူဝ်းၼၼ်ႉၼႃႇ မိူၼ်ၼွၼ်းလပ်းၼၼ်ႉၼႃႇ ပဵၼ်ၸႂ်ၽဝၢင်ႇ။ သမ်ႉဢဝ်တၢႆၵႂႃႇၵေႃႈပဵၼ်ၶဝ် ဢဝ်တႄႇသၼ်ႇထေႇၶိုၼ်းၵေႃႈပဵၼ်ၶဝ်ၼႆ ႁဵတ်းၵၢၼ်သင်လႃႇၼႆ ၸႂ်သၢဝ်းသဵၼ်ႈၼၼ်ႉ ႁဵတ်းၵၢၼ် ၽဝင်ႇၵႁေ ၸုတိႁေ မရၼႁေ ပတိသၼ်ႇထေႇ ၽဝင်ႇၵ ၸုတိ မရၼ ပတိသၼ်ႇထေႇ တြႃးသီႇတူဝ်ၼၼ်ႉ ႁဵတ်းၵၢၼ်သီႇမဵဝ်း။ မႃးႁဵတ်းၵၢၼ်သီႇမဵဝ်းၼႆႉ ပေႃးမီးယူႇၼႂ်းၶဝ်တႄႉ မၼ်းၼႆႉ တေလႆႈတၢႆၵိူတ်ႇ တၢႆၵိူတ်ႇ တိၵ်းတိၵ်းၼႆႉ။ ပေႃးပူၼ်ႉၼႂ်းၸႂ်သီႇမဵဝ်းၼၼ်ႉယဝ်ႉ မၼ်းၼႆႉၸိုင် ပတိသၼ်ႇထေႇ ၽဝင်ႇၵ ၸုတိ ဢဝ်ဝႆႉၼႆႉ ဢမ်ႇလႆႈတၢႆလႆႈၵိူတ်ႇယဝ်ႉ။ ၼႆႉ ဢမ်ႇလႆႈတၢႆလႆႈၵိူတ်ႇ ၼၼ်ႉ ႁဵတ်ႇမၼ်းပဵၼ်သင်ၼႃႇ ပဵၼ်ၵုသူဝ်ႇလႄႈ ဢၵုသူဝ်ႇ ပေႃးပဵၼ်ဢရထၽူဝ်ႇၼႆၸိုင် ပေႃးပဵၼ် ဢၼႃႇၵႃႇမိၽူဝ်ႇ မၼ်းၼႆၸိုင် တႅပ်းလႆႈသင် တႅပ်းလႆႈၸႂ်ၵႃႇမၵုသူဝ်ႇ ဢၵုသူဝ်ႇတင်းမူတ်း တႅပ်းလႆႈသဵင်ႈသဵင်ႈၼႃႇ။ ၵေႃႈလႆႈၸႂ်ရူႇပၵုသူဝ်ႇလႄႈ ဢရူႇပၵုသူဝ်ႇဝႆႉ။ ပေႃးပဵၼ်ဢရထၽူဝ်ႇၼႆ ၸႂ်ရူႇပၵုသူဝ်ႇ ဢရူႇပၵုသူဝ်ႇ ၸမ်တႅပ်းလႆႈသဵင်ႈၼႆ။ ပေႃးမႃးၺႃးၼႂ်းသႃႇသၼႃႇၼႆႉ တြႃးဢၼ်ၼႆႉၼႆၸိုင် ဢမ်ႇၸၢင်ႈဢဝ်ၵႃႈလႂ်ၼႆ ၽြႃးပဵၼ်ၸဝ်ႈႁေႃးပၼ်ၽႂ်လႂ်ၼႆၼႆႉ ႁေႃးပၼ်မေႃးၶရႃႇၸႃႉၼႆႉ မေႃးၶရႃႇၸႃႉၼႆႉ ရႁၼ်းတႃႇၸဝ်ႈပႃးၼႆႉ ႁွင်ႉဝႃႈ ရႁၼ်းတႃႇသင်ႇၵၢၼ်းယွၵ်ႇဝႃႈ သင်ႇၵၢၼ်းမၼ်းၸဝ်ႈၼႆႉ ဢၼ်ၵူၼ်းယိပ်းႁဵတ်းလူႇၼၼ်ႉၼႃႇ ၼုင်ႈဝႆႉၼႃႇ ၵႂႃႇၵဵပ်းဢဝ်ပိူၼ်ႈပႅတ်ႈပၢင်ႇသၵူႇ ဝႃႈၼၼ်ၼေႃႈ။ ပၢင်ႇသၵူႇႁဝ်း မိူဝ်ႈလဵဝ်ၼႆႉ လႆႈပူၵ်းၽႅၼ်ႇယၢင်လူင်းႁေၼႃႇ ပူၵ်းၽႃႈယၢင်လူင်းႁေ လူႇတၢၼ်းၼႆႉ ပၢင်ႇသၵူႇၸဝ်ႈ မေႃးၶရႃႇၸႃႉ ၵဵပ်းႁေၼုင်ႈဝႆႉၼၼ်ႉၼႆႉ ၵဵပ်းဢဝ်ၸွမ်းတႃႈၼမ်ႉတႃႈၼႂ်း ပၢမ်ႇသူႉၵူႈလၢၼ်ႉၵူႈၼုၵ်ႉ ၽွင်လိၼ်ၼႆႉ ပေႃးၵႂၢမ်းတႆးႁဝ်း ၽႅၼ်ႇဢၼ်ၵူဝ်ႈၼုၵ်ႉလိၼ်ယူႇၼၼ်ႉၼႆႉ ႁၢင်ႈၼႆႉ ၽႅၼ်ႇၵူဝ်ႈၼုၵ်ႉလိၼ်ၼႆႉ ႁဝ်းၵမ်ႉတင်းသဵင်ႈဢႃႈ ၽႅၼ်ႇဢၼ်ပူၵ်းလၢပ်ႈ ၽႅၼ်ႇဝူဝ်းၵိၼ်ၵႂၢႆးၵဵဝ်ႉ ၽႅၼ်ႇဢၼ် မႄႈလုၵ်ႈမႄႈလၢင်းၶဝ်လဵင်ႉလုၵ်ႈၵေႃႈ ဢွၼ်ၽႆးလႄႈ ဢဝ်ဝိတ်ႉပႅတ်ႈ ၽႅၼ်ႇဢၼ်ပိူၼ်ႈႁူမ်ႇၵူၼ်းတၢႆ ပႅတ်ႈၼႂ်းပႃႇႁဵဝ်ႈသၢင်းၶႅင်ၼႆႉ ပိူၼ်ႈဢဝ်ၵူၼ်းတၢႆၽဝ်ယဝ်ႉ ၽႅၼ်ႇလႆႈဢဝ်ဝိတ်ႉပႂ်ႉယူႇ ပႂ်ႉယုမ်ႉပႅတ်ႈ ၽႅၼ်ႇတူၵ်းၸွမ်းတႃႈၼမ်ႉတႃႈၼႂ်း ၸွမ်းတႃႈၸွမ်းတၢင်းၼႆႉၼႆႉ ၵႂႃႇၵဵပ်းႁေ ဢဝ်မႃးယဵပ်ႉႁေ သၢင်ႇၵၢၼ်းမၼ်းၸဝ်ႈႁေၼုင်ႈၼႆႉၼႃႇ။ ၼၼ်ႉႁွင်ႉဝႃႈ မေႃးၶရႃႇၸႃႉၸဝ်ႈ ရႁၼ်းတႃႇသၢင်ႇၵၢၼ်းယွၵ်ႇၼႆႉ ၼၼ်ႉၼႃႇ ၸိုဝ်ႈၸဝ်ႈၵူႈပွၵ်ႈၵေႃႈ မၼ်းလႆႈၸိုဝ်ႈလႆႈသဵင်ၼႃႇ။ ဢၼ်ၵႄႈၶႅၼ်ႇႁေ ပိူၼ်ႈၼုင်ႈပၢင်ႇသၵူႇၼႆႉ မီးၶႃႈ ၸဝ်ႈၵတ်ႉသပ ၸဝ်ႈၵတ်ႉသပၼႆႉ ပီႈမိူင်း 100 ပီၼႆႉ ၼႆၸိုင် ဢမ်ႇၼုင်ႈသၢင်ႇၵၢၼ်း ၵူၼ်းယိပ်းမႃးလူႇပွၵ်ႈဢႃႈ ၵႂႃႇၵဵပ်းဢဝ်ၵႂႃႇၸွမ်းတႃႈၼမ်ႉတႃႈၼႂ်း ၸွမ်းမိူဝ်ႈ ၽႃႇႁဵဝ်ႈသၢင်းၶႅင်ႁေ မႃးယဵပ်ႉႁေၼုင်ႈၼႆႉ မိူဝ်ႈလဵဝ်ၼႆႉ ပေႃးၼုင်ႈၸိူင်ႉၼၼ်မႃးၼႆၸိုင် ပိူၼ်ႈမႃး မုၼ်ၸဝ်ႈယွင်ႇဢႃႈၼႃႇ။ ပေႃးသၢင်ႇၵၢၼ်းမၼ်း တီႈတႄႉတႄႉၼႆႉ သၢင်ႇၵၢၼ်းမၼ်း လိူမ်ႈလႆႈလီၼိုင်ႈ ပဵၼ်ၼိုင်ႈ မၼ်းယွင်ႇဢႃႈ တီႈတႄႉတီႈတႄႉၼၼ်ႉ ပေႃးမႃးၼုင်ႈၸိူင်ႉၼၼ်ၼႃႇ လႆႈဝႃႈ မုၼ်ၸဝ်ႈယွင်ႇၼႆႉ မၼ်းပဵၼ်ၽွၼ်းၵၼ် ယၢင်ႇၼၼ်ၼႃႇ။ ၸဝ်ႈမေႃးၶရႃႇၸႃႉၼႆႉ လုင်းမၼ်းၼၼ်ႉ ပဵၼ်ႁၢင်ႈပႃႇဝႃႇလီႇ ပဵၼ်ၶူးလူင် ဢူၺ်းၼႃႇ သွၼ်လုၵ်ႈၼွင်ႉတပႄး 1000 ပၢႆၼႃႇ။ သွၼ်လုၵ်ႈၼွင်ႉတပႄး 1000 ပၢႆ ဢႃႇယုသၢၵ်ႈၶႅမ်ႉယႂ်ႇၼႃႇ တီႈၵႂႃႇၸူးၽြႃးပဵၼ်ၸဝ်ႈ ၸင်ႇၵႂႃႇလႆႈ။ မိူဝ်ႈၼိုင်ႈ ပေႃႈထဝ်ႈၼၼ်ႉ ၵႂႃႇၶၢဝ်းတၢင်းၵႆၼႆႉ ဢမ်ႇၵႂႃႇလႆႈၵူႈပွၵ်ႈ မၼ်းမီးလူတ်ႉမီးၵႃးလူး ဝႃႈ ၶီႇလေႃႉၶီႇသင် သမ်ႉၶီႇၵႂႃႇလႆႈ လေႃႉမႃႉၼႆႉၵေႃႈ ၶဝ်ၶွၼ်းၶွၼ်း ၵူၼ်းထဝ်ႈသမ်ႉမႅၼ်ႈၼႆႉ ဢမ်ႇၵႂႃႇလႆႈ ၸင်ႇၸတ်းတပႄးမၼ်းၼႆႉ တပႄးမၼ်းၸတ်းၵႂႃႇၵမ်း 100000 ၼႆႉ ၵႂႃႇပဵၼ်ရႁၼ်းတႃႇပႅတ်ႈသဵင်ႈဢိူဝ်ႈၼႃႇ။ ၵေႃႈ ယၢင်ႇလၢၼ်ၸၢႆးမၼ်း မေႃးၶႃႉၼၼ်ႉ မေႃးၶႃႉၼၼ်ႉ မႃးယၢင်ႇဝႃႈ မႃးၸတ်းထႅင်ႈ မေႃးၶႃႉလၢၼ်ၸၢႆးၵဝ် လုၵ်ႈၼွင်ႉၵဝ်ၼႆႉ ၵႂႃႇၸိူင်ႉၼႆ ပိူၼ်ႈၵႂႃႇပဵၼ်ရႁၼ်းတႃႇ ဝႃႈပဵၼ်ရႁၼ်းတႃႇယဝ်ႉ မၼ်းမီးသမ်ႇယေႃးၵဵၼ်ႇသင်ယဝ်ႉ ၸႅမ်ႈၸိတ်ႉႁွႆႈၸွႆႈၸပ်းသင် လုၵ်ႈၵေႃႈမီး မေးမီး ၽူဝ်မီး သြႃႇသမႃးမီး ဢူႈမီး မႄႈမီး ပဵၼ်ဢၼတ်ႉတ ပဵၼ်ပဝ်ႇမူႇႁူင်ႁူင်ယဝ်ႉၼႃႇ ပဵၼ်ဢၼတ်ႉတ ပဵၼ်မူတ်းမူတ်းဢိူဝ်ႈ။ ၸိၵ်းႁူဝ်တေႃႇပၢႆ ၸိူင်ႉၼႆ ပဵၼ်ဢၼတ်ႉတ ပဵၼ်ၶွင်ၵဝ်ယဝ်ႉၼႆ။ ၸႂ်ဢမ်ႇတိတ်းႁွႆႈၸွႆႈၸပ်းသင်ယဝ်ႉ ပေႃးၸႂ်ဢမ်ႇတိတ်းၸွႆႈၸပ်းသင်ယဝ်ႉၼႆ ဢမ်ႇမႃးၶိုၼ်း ပေႃးဢမ်ႇမႃးၶိုၼ်းၼႆ ၸင်ႇဝႃႈ လၢၼ်ၸၢႆးမၼ်း မေႃးၶဝႃႇရၼႆႉၼႆႉ ၸဝ်ႈမေႃးၶဝႃႇရၼႆႉ မိူဝ်ႈၵႂႃႇပၢင်းမႃး ၽြႃးပဵၼ်ၸဝ်ႈလူး ၵေႃႈလႆႈတၢႆဢႃႈ ၵေႃႈၶႂ်ႈထွမ်ႇၶႂ်ႈယိၼ်းတြႃးၽြႃးပဵၼ်ၸဝ်ႈၼႃႇၼႆႉ ၸဝ်ႈမေႃးၶဝႃႇရၼႆႉ ၸင်ႇၵႂႃႇ ပေႃးၵႂႃႇၽႅဝ်ပၢင်းၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈမႃးႁေႃးပၼ်တြႃးၼႆႉ ပေႃးမႃးႁေႃးတြႃးပၼ် သဵတ်ႈၸႃႇသီႇပႃး ၸိူင်ႉႁေႃးမႃးၼႆႉ ၵမ်ႇပႃႇၼၼ်ႉၼႃႇ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရောထသမၵ်ႉၵသဵတ်ႈၸႃႇ ဢၼ်မီးၼႂ်းသဵတ်ႈၸႃႇသီႇပႃးၼႆႉ ပဵၼ်သင် ပဵၼ်လိၼ်ၼမ်ႉၾႆးလူမ်း လိၼ်ၼမ်ႉၾႆးလူမ်းၼႆႉ ၸၢင်ႈဢၼ်ႁူႉၸၵ်းလိၼ်ၼမ်ႉၾႆးလူမ်း တြႃးသွင်တူဝ် တြႃးသွင်တူဝ်မႃးပဵၼ်တုၵ်ႉၶ ဢၼ်ဢဝ်တြႃးသွင်တူဝ်မႃးပဵၼ်တုၵ်ႉၶ သမ်ႉပဵၼ်ၽႂ်လႃႇၼႆ ပဵၼ်သမုတယသဵတ်ႈၸႃႇ သမုတယသဵတ်ႈၸႃႇ ပဵၼ်ၽႂ် ပဵၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ လေႃးၽႁေ မေႃး လေႃးၽ မႃႇၼ တိတ်ႉထိ သၢမ်တူဝ်ၼႆႉ ပဵၼ်တၼ်ႇႁႃႇ၊ မေႃးႁ ဢရိၵ ဢၼုတ်ႉတပ ဥတ်ႉတေႇၸ သီႇတူဝ်ၼႆႉ ႁႅမ်ႁွင်ႉဝႃႈ ဢဝိၸ်ႉၸႃႇ။ ဢဝိၸ်ႉၸႃႇလႄႈ တင်းတၼ်ႇႁႃႇ မႃးႁူမ်ႈႁွမ်းၸွမ်းၵၼ်ဢေႇ ဝိၸိၵိတ်ႉသႃႇ ၸွမ်းၵမ်ႉထႅမ်ပၼ်ၶႃ ပၼ်ႁႅင်းၶႃၼၼ်ႉ ဢၼ်ၼၼ်ႉမႃးပဵၼ် သမုတယသဵတ်ႈၸႃႇၼႆႉ ပဵၼ်ၸႂ်လႄႈ ၸိတ်ႉတၸိတ်ႉၵူၺ်းၼင်ႇၵဝ်ႇၼႃႇ။ မၼ်းၸၢင်ႈၸႂ်သင် ပဵၼ်ဢၼ်ႁူႉၼၼ်ႉၵူၺ်းၼင်ႇၵဝ်ႇ ဢၼ်ႁူႉၽိတ်းႁူႉပိူင်ႈၼၼ်ႉ ၼၼ်ႉပဵၼ်သမုတယသဵတ်ႈၸႃႇသင် သမုတယသင် ဢုပႃႇတ ဢႃႇယ သမုတယသဵတ်ႈၸႃႇၼၼ်ႉ သင်ဢၼ်ဝႃႈၼၼ်ႉ ၸိုဝ်ႈယူႇၸႂ်ႈယူႇႁင်းမၼ်းၼႃႇၼႃႇ မႅၼ်ႈႁင်းမၼ်း ၸိုဝ်ႈၼႃႇ ၸႂ်ႈၼႃႇ မႅၼ်ႈၼႃႇ ဢုပႃႇတ ႁဵတ်းႁႂ်ႈပဵၼ်မႃး ဢၼ်ႁဵတ်းႁႂ်ႈပဵၼ်မႃး တုၵ်ႉၶလူင်ၼႆႉ မၼ်းၸိုဝ်ႈယဝ်ႉ ၸႂ်ႈယဝ်ႉ တႃႇမၼ်းၼႆႉၼႃႇ ၸိုဝ်ႈမၼ်းမီးသင်ယဝ်ႉ ၸိုဝ်ႈၼၼ်ႉၼႃႇ ၸိုဝ်ႈႁဵတ်းႁႂ်ႈပဵၼ်တုၵ်ႉၶၼၼ်ႉၼႃႇ လိူဝ်တုၵ်ႉၶမၼ်း ႁဵတ်းပၼ်ၵၢၼ်သင်ဢိူဝ်ႈၼႃႇ မီးတုၵ်ႉၶၼႆႉ ႁွင်ႉသမုတယသဵတ်ႈၸႃႇၼႆႉ လိူဝ်တုၵ်ႉၶၼႆႉ မၼ်းၵႂႃႇႁဵတ်းပၼ်ၵၢၼ်သင် ႁႂ်ႈပဵၼ်မႃး တုၵ်ႉၶၼႆႉ ပဵၼ်မၼ်းၵေႃႈ ႁဵတ်းသၢင်ႈႁၢင်ႈပွင်ပၼ် ပဵၼ်မႃး ၸိူဝ်းႁူႉတေႃႇပႃႇတီႇၼႆႉ တုၵ်ႉၶၼႆႉၼႃႇ ပဵၼ်သမုတယသဵတ်ႈၸႃႇၼႆႉ။ သမုတယသဵတ်ႈၸႃႇ ဢၼ်ႁဵတ်းႁႂ်ႈပဵၼ်မႃး တုၵ်ႉၶၼႆႉ ၽႂ်ဢွၼ်ႁူဝ်ၼၼ်ႉၼႃႇၵေႃႈလႃႇၼႆႉ ပဵၼ်ဢတ်ႉတတိတ်ႉထိ တင်းဝိၸိၵိတ်ႉသႃႇ တြႃးသွင်တူဝ်ၼႆႉ ၼၼ်ႉႁွင်ႉဝႃႈ သမုတယသဵတ်ႈၸႃႇၼႆႉ။ သဵတ်ႈၸႃႇၼၼ်ႉ ၸိုဝ်ႈယဝ်ႉ ၸႂ်ႈမႅၼ်ႈယဝ်ႉၼၼ်ႉၼႃႇ။ ၵမ်းၼႆႉ ဢၼ်သမုတယသဵတ်ႈၸႃႇ လပ်းမွတ်ႇယဵၼ်ႁၢႆၵႂႃႇၼၼ်ႉ မၼ်းပဵၼ်သင်လႃႇၼႆ ၼၼ်ႉမၼ်းပဵၼ်ၼိရေႃးထသဵတ်ႈၸႃႇၼႆ။ ဢၼ်ႁဵတ်းႁႂ်ႈသမုတယသဵတ်ႈၸႃႇ လပ်းမွတ်ႇယဵၼ်ႁၢႆၼၼ်ႉ ၵႃႈမၼ်းပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇ မၼ်းဢဝ်သင်ႁဵတ်းလႃႇၼႆ ဢဝ်လိၼ်ၼမ်ႉၾႆးလူမ်းၼႆႉ ဢၼ်ႁူႉၸၵ်းလိၼ်ၼမ်ႉၾႆးလူမ်း တြႃးသွင်တူဝ်ၼၼ်ႉ ပဵၼ်ဢၼိၵ်ႉၸ တြႃးသွင်တူဝ် လိၼ်ၼမ်ႉၾႆးလူမ်း မၼ်းပဵၼ်သင်ပဵၼ်ရုပ်ႈ ဢၼ်ႁူႉၸၵ်းလိၼ်ၾႆးလူမ်း မၼ်းပဵၼ်သင်ပဵၼ်ၼၢမ်ႇ ရုပ်ႈၼၢမ်ႇ တြႃးသွင်တူဝ် ပဵၼ်ဢၼိၵ်ႉၸ ဢၼ်ၼၼ်ႉမႃးပဵၼ်မႃး ဢၼိၵ်ႉၸၼၼ်ႉ မၼ်းပဵၼ်သင်ဢႃႈ ႁဵတ်းသင်မၼ်းပဵၼ်ဢၼိၵ်ႉၸလႃႇ မၼ်းပဵၼ်ၶွင်ၵဝ်ယင်း မၼ်းၸင်ႇဢမ်ႇမၼ်ႈ ပေႃးမၼ်းပဵၼ်ၶွင်ၵဝ် ယႃႇပေလူႉၼႆၵေႃႈ မၼ်းႁိုဝ်လူႉလႃႇ လူႉလႄႈၼႆၵေႃႈ မၼ်းလႆႈလူႉၼၼ်ႉၼႃႇ မၼ်းပဵၼ်ၶွင်ၵဝ် ယႃႇပေလူႉၼႆၵေႃႈ ဢမ်ႇဝႃႈလႆႈ လူႉၼႆၵေႃႈ ဢမ်ႇဝႃႈလႆႈ ႁဵတ်းႁိုဝ်ၵေႃႈ ဢမ်ႇဝႃႈလႆႈ ႁႅင်းမၼ်းၼႃႇ ပေႃးပိူင်ၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆႉ ဢၼ်ပဵၼ်မႃးၶၼ်ႇ ဢၼ်ပဵၼ်မႃးၼႆႉ မၼ်းပဵၼ်ရုပ်ႈ ပဵၼ်ရုပ်ႈ မၼ်းပဵၼ်သင်လႃႇၼႆ ပုၵ်ႉၵူဝ်ႇသတ်ႉတဝႃႇၵေႃႉၼၼ်ႉ မၼ်းပဵၼ်တုၵ်ႉၶၶၢၼ်ၸႂ်ၼႃႇ။ တုၵ်ႉၶၼႆႉ မီးယူႇသမုတိတုၵ်ႉၶ ပရမတ်ႉထတုၵ်ႉၶ ပရမတ်ႉထတုၵ်ႉၶ ရုပ်ႈၼၢမ်ႇတုၵ်ႉၶ သမုတိတုၵ်ႉၶၼႃႇ ၵူၼ်းတုၵ်ႉၶ ဝူဝ်းတုၵ်ႉၶ ၵႂၢႆးတုၵ်ႉၶ မူတုၵ်ႉၶ မႃတုၵ်ႉၶ ဢမ်ႇလႆႈၵိၼ်ဢိမ်ႇၵိၼ်တဵမ် ၵူၼ်းၼၼ်ႉႁွင်ႉၵူၼ်းတုၵ်ႉၶ။ ဝူဝ်းၼၼ်ႉၵေႃႈ ထဝ်ႈမႃးယဝ်ႉၵႂႃႇ ဢမ်ႇလႆႈပႆ ဢမ်ႇႁွတ်ႈၼႆဝႃႈ ဝူဝ်းတုၵ်ႉၶ ၵႂၢႆးတုၵ်ႉၶ တုၵ်ႉၶၸိူဝ်းၼႆႉ ႁွင်ႉဝႃႈ သမုတိတုၵ်ႉၶၼႆႉ ၶွင်ပိင်ႇၺႃႇၼႃႇ ၶွင်ပိင်ႇၺႃႇပဵၼ်ဢၼ်ယိင်ႈ ပေႃးဢဝ်တႃပိင်ႇၺႃႇ ဢဝ်တႃပိင်ႇၺႃႇတူၺ်းတႄႉ ႁူႉႁၼ်ထိုင်ယူႇ ဢၼ်တီႈပရမတ်ႉထတုၵ်ႉၶၼႆႉ ပေႃးဢဝ်တႃပိင်ႇၺႃႇတူၺ်းၼႆႉ ဢမ်ႇႁူႉႁၼ်ထိုင်လႆႈ ႁဵတ်းႁူႉႁၼ်ထိုင်လႃႇၼႆ တုၵ်ႉၶၼၼ်ႉၼႆႉ မိူၼ်ၼင်ႇၵူၼ်းၵေႃႉၵႂႃႇပႄႉၵႂႃႇၸွင်ႇၼင်ႇတၢင်းပပ်ႉၼႆႉ ဢလူဝ်းၸဝ်ႈ တုၵ်ႉၶၢၼ်ၸႂ်ၼႃႇၼႆႉ ဢၼ်ဝႃႈၶၢၼ်ၸႂ် မၼ်းပဵၼ်တုၵ်ႉၶၼႃႇ မၼ်းႁူႉၼႃႇၼႃႇ ပိင်ႇၺႃႇၼႆႉ ပိင်ႇၺႃႇၼႆႉ တေႃႇၵၼ်ၼႆႉႁူႉ ၵွႆးပိင်ႇၺႃႇၼႆႉ မႃးတူၺ်းပရမတ်ႉၼႆႉ ရုပ်ႈၼၢမ်ႇတုၵ်ႉၶၶၢၼ်ၸႂ် ပဵၼ်ရုပ်ႈပဵၼ်ဝူၺ်ႇ ပဵၼ်တုၵ်ႉၶၶၢၼ်ၸႂ် ဢမ်ႇၸႂ်ႈၶွင်ၵဝ်ၼၼ်ႉ ပဵၼ်ဝႃႈဢမ်ႇႁၼ်ၼႆႉ ၽူႈတီႈႁဵတ်းဝႆႉၼၼ်ႉၼႃႇ ပိင်ႇၺႃႇ ႁၼ်ပိင်ႇၺႃႇ ပိင်ႇၺႃႇ ဢမ်ႇမီး ပိင်ႇၺႃႇၼႆႉဢမ်ႇမီးဢႃႈ ပိင်ႇၺႃႇဢမ်ႇမီး ပေႃးဢဝ်ပရမတ်ႉတူၺ်းသမ်ႉႁၼ်ၼႃႇ ပရမတ်ႉမီးယူႇ ဢဝ်ပိင်ႇၺႃႇတူၺ်းဢမ်ႇႁၼ်ၼႆႉ ပရမတ်ႉဢႃႈ မီးထၢင်ႇထၢင်ႇသႃႇသႃႇ လိၼ်ၼမ်ႉၾႆးလူမ်းၼၼ်ႉၼႃႇ မီးထၢင်ႇထၢင်ႇသႃႇသႃႇ ပေႃးဢဝ်ပိင်ႇၺႃႇမႃးတူၺ်းၼႆႉ ဢမ်ႇႁၼ်ၼႆႉ ႁၼ်သင်ၵၼ်ၼႃႇ မၼ်းႁၼ်ပိင်ႇၺႃႇၶိုၼ်းၵႂႃႇဢေႃႈၼႆႉ ၵမ်းၼႆႉ ႁၼ်တီႈပိင်ႇၺႃႇၼၼ်ႉၼႃႇ ဢမ်ႇမီးၼႆႉၼႃႇ လိၼ်ၼမ်ႉၾႆးလူမ်းၵေႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈမႂ်း ဢမ်ႇၸႂ်ႈယိင်းၸႂ်ႈၸၢႆးၵၼ် ပေႃးဢဝ်ပရမတ်ႉတူၺ်းၵႂႃႇၼႆႉ ႁၼ်ၼႆႉၼႃႇ ဢေႃႈ မၼ်းဢမ်ႇၸႂ်ႈ မၼ်းပဵၼ်ဢၼတ်ႉတၵူၺ်းလူးၼႃႇ ႁၼ်ၼႆႉ ႁၼ်ၽီ ႁၼ်ၵူၼ်း ႁၼ်သၢင် မၼ်းဢမ်ႇၸႂ်ႈၼႆႉ မၼ်းႁူႉၵမ်းလဵဝ် မၼ်းႁၼ်ၵမ်းလဵဝ်ၼႃႇ မၼ်းဢမ်ႇၸႂ်ႈၵူၼ်း ဝူဝ်းၵေႃႈဢမ်ႇၸႂ်ႈဝူဝ်း ၵႂၢႆးၵေႃႈဢမ်ႇၸႂ်ႈၵႂၢႆး ယင်းဢႃႈ လိၼ် မီးလိၼ်ၼမ်ႉၾႆးလူမ်းၵူၺ်းၼႆႉ မၼ်းႁၼ်ၵမ်းလဵဝ်ၼၼ်ႉၼႃႇ ယင်းဝႃႈ ပရမတ်ႉ တူၺ်းပိင်ႇၺႃႇ ဢမ်ႇမီးသမ်ႉႁၼ် ပိင်ႇၺႃႇလႄႈ ပရမတ်ႉ မီးယူႇတီႈလဵဝ်ၵၼ် ဢမ်ႇၶဝ်ႈၵၼ် မိူၼ်တင်းၼမ်ႉမတ်းၼၼ်ႉ လမ်ႇလိပ်းယဝ်ႉၼႃႇ ၼႆ ဢၼ်ဝႃႈ ၼမ်ႉမတ်းၼႆႉ ၼမ်ႉလိပ်းၼႆႉ ဢဝ်သႂ်ႇၼႂ်းၵွင်ႇလဵဝ် ၶူတ်ႇလဵဝ်ၵၼ်ၼႆႉ ၶဝ်ႈၼႆႉ ၼမ်ႉမတ်းၵေႃႈယူႇႁင်းမၼ်း ၼမ်ႉလိပ်းၵေႃႈယူႇႁင်းမၼ်း ဢမ်ႇၶဝ်ႈၵၼ်ၼႆႉ ပိင်ႇၺႃႇလႄႈ ပရမတ်ႉၼႆႉ သမ်ႉမၼ်းမီးယူႇၼႂ်းၶၼ်ႇထႃႇၵႃႇယ ၸိၵ်းႁူဝ်တေႃႇပၢႆတိၼ် ၼႂ်းၵူၼ်းၼၼ်ႉၼေႃႈ မၼ်းၼႆႉ ပရမတ်ႉၼႆႉ မီးယူႇတီႈၵူၼ်းၼၼ်ႉၼႃႇ ၵူၼ်းၼၼ်ႉၵေႃႈ ပဵၼ်ပိင်ႇၺႃႇ မီးယူႇတီႈလဵဝ်ၵၼ် ဢမ်ႇၶဝ်ႈၵၼ်ဝႆႉ ပိင်ႇၺႃႇၵေႃႈယူႇႁင်းပိင်ႇၺႃႇ ပရမတ်ႉယူႇႁင်းပရမတ်ႉ ပိင်ႇၺႃႇမၼ်းၵေႃႈ မၼ်းပဵၼ်သမုတိသဵတ်ႈၸႃႇ မၼ်းမၢၼ်ႇဝႆႉႁင်းမၼ်းဢၼ်ၼိုင်ႈၵေႃႈ ပေႃးယူႇတီႈမၼ်း မၼ်းမၢၼ်ႇဝႆႉႁင်းမၼ်း ပေႃးပရမတ်ႉတူၺ်းတႄႉ ဢမ်ႇမၢၼ်ႇဢမ်ႇမႅၼ်ႈ မၼ်းဢမ်ႇဢဝ် မၼ်းၼႆႉတူၺ်းပရမတ်ႉ မၼ်းသမ်ႉဢမ်ႇႁၼ်ၼႆႉ တီႈၼႆႈၼႆႉ မၼ်းလူႉၺႃးဢွၼ်ႇဢွၼ်ႇ ၶိုၵ်ႉလိုၵ်ႉၶိုၵ်ႉၶၢႆၼႃႇ တြႃးၼႆႉၼႃႇ တူဝ်ႁဝ်း ပေႃးႁူႉပေႃးၸႅင်ႈ ပေႃးပွင်ႇပေႃးၸႅင်ႈ ပေႃးလႅင်းမၼ်းၼႆႉ ငၢႆႈငၢႆႈၼႆႉ ပေႃးပွင်ႇပေႃးၸႅင်ႈ ပေႃးလႅင်းမၼ်းၼႆႉ မၼ်းၼႆႉၸိုင် ပိင်ႇၺႃႇပရမတ်ႉ ဢမ်ႇႁူႉ ၵူၼ်းတိတ်ႉထု ဢမ်ႇႁူႉတၢင်းဢွၵ်ႇၵႂႃႇ ဝႃႈတုၵ်ႉၶၼႆႉ ဢၼ်ၼႆႉပဵၼ်ပိင်ႇၺႃႇ ၼႆႉပဵၼ်ပရမတ်ႉ ဢမ်ႇမေႃၸၵ်းၶၢႆး ဢမ်ႇမေႃဝၢင်းပႅတ်ႈမၼ်းၼႆႉ ပရမတ်ႉၼႆႉ မီးႁႅင်းပရမတ်ႉပိင်ႇၺႃႇၵေႃႈဝႃႈ ဢၼ်ၼၼ်ႉ ၸဵပ်းၸဵပ်းၼၼ်ႉ ပဵၼ်ပရမတ်ႉပိင်ႇၺႃႇ ပိူၼ်ႈၼၼ်ႉၼႃႇ ဢၼ်ဝႃႈၸဵပ်းၸဵပ်းၼၼ်ႉ ပဵၼ်ပရမတ်ႉပိင်ႇၺႃႇ ပရမတ်ႉၸႅတ်ႈၸႅတ်ႈၼၼ်ႉ မၼ်းၼႆႉ ၸဵင်ႇတိၼ်ၸၢင်ႈတၢင်ႇၸဵင်ႇမၼ်းၼႃႇ ဢေႃႈ ဢမ်ႇၸႂ်ႈၵဝ်ဝႃႈၼႆ ၼႆႉပဵၼ်ပရမတ်ႉပိင်ႇၺႃႇၼၼ်ႉၼႃႇ ပိင်ႇၺႃႇပရမတ်ႉ ဢမ်ႇႁူႉ ၵူၼ်းတိတ်ႉထု ဢမ်ႇႁူႉတၢင်းဢွၵ်ႇၵႂႃႇ ဝႃႈတုၵ်ႉၶၼႆႉ ပေႃးဝႃႈဢမ်ႇႁူႉၸၵ်းပိင်ႇၺႃႇ ပဵၼ်ဢၼ်ၼႆႉ ပရမတ်ႉပဵၼ်ဢၼ်ၼႆႉ ၵူၼ်းၵေႃႉၼၼ်ႉ ႁွင်ႉဝႃႈၵူၼ်းတိတ်ႉထိ ဢမ်ႇႁူႉတၢင်းဢွၵ်ႇၵႂႃႇ ဝႃႈတုၵ်ႉၶၼႆႉ ဢမ်ႇႁူႉတၢင်းဢွၵ်ႇၵႂႃႇ ဝႃႈတူဝ်ၶၢၼ်ၸႂ်လူင်ၼၼ်ႉၼႃႇ ဢမ်ႇႁူႉတၢင်းဢွၵ်ႇၵႂႃႇ ဝႃႈၶၢၼ်ၸႂ်လူင်ၼႆႉ ပေႃးဢမ်ႇႁူႉတၢင်းဢွၵ်ႇၵႂႃႇ ဝႃႈၶၢၼ်ၸႂ်လူင်ၼႆႉၵေႃႈ သမ်ႉတေလႆႈပဵၼ်ၸိူင်ႉႁိုဝ် သမ်ႉမီးယူႇၼႂ်းဝူတ်ႈၶၢၼ်ၸႂ် ပဵၼ်လုၵ်ႈ ပဵၼ်လုၵ်ႈ ပဵၼ်လုၵ်ႈၶၢၼ်ၸႂ် တေၵမ်ႇယဝ်ႉ ဢေႃႈပႃး။ ၽြႃးပဵၼ်ၸဝ်ႈ ဢဝ်သဵတ်ႈၸႃႇသီႇပႃးၸိူဝ်းၼႆႉ ႁေႃးပၼ်၊ ပေႃးႁေႃးပၼ်ၼႆ ၸဝ်ႈမေႃးၶဝႃႇရယဝ်ႉၼႆ သမ်ႉၶိုၼ်းဝႃႈ သုၺ်ႇၺတေႃး လေႃးၵီႇ ဢဝၵ်ႉၶသူႇ မေႃးၶရႃႇၸႃႇၼႆ ဢေႇဝံ ဢဝၵ်ႉၶတံ မၸုရႃႇၸႃႇၼ ပၸ်ႉသတိၼႆ။ မေႃးၶရႃႇၸႃႇ ယုၵ်ႉၶျၢတ်ႈၼၢမ်ႇထၢတ်ႈ ပထမသၽေႃးလူင်ၼႆႉၼႆ မၼ်းပဵၼ်ဢၼတ်ႉတသုၺ်ႇၺတဝႆႉ။ ၼႆႉ မၼ်းမီးၵဝ်မီးမႂ်း မီးယိင်းမီးၸၢႆး ႁႂ်ႈပေႃးႁၼ်တႃႉ ပေႃးႁၼ်ၼၼ်ႉတီႈ ဢမ်ႇမီးၵဝ်မီးမႂ်း မီးယိင်းမီးၸၢႆး ဢမ်ႇၸႂ်ႈၶွင်ၵဝ်ယဝ်ႉ ပေႃးၼႆၸိုင် ၼင်ႇၼႆ ဢၼ်ၼႆႉ ၶုၼ်တၢႆၼၼ်ႉ ဢမ်ႇႁၼ်ႁဝ်းယဝ်ႉၼႆ။ ၸဝ်ႈမေႃးၶရႃႇၸႃႇၼႆႉ တူၵ်းပဵၼ်ရႁၼ်းတႃႇၵႂႃႇၼႃႇ၊ ပေႃးတူၵ်းပဵၼ်ရႁၼ်းတႃႇၵႂႃႇ ပၢင်းၽြႃးပဵၼ်ၸဝ်ႈ မိူဝ်ႈၸူးလုင်းၶဝ် ပႃႇဝႃႇလိ၊ ပႃႇဝႃႇလိၼႆႉ တူၵ်းပဵၼ်ဢၼႃႇၵၢၼ်ႇၵႂႃႇၼႆ။ ၼႂ်းၵျၢမ်းၵၢၼ်ႁေႃးဢွၵ်ႇမွၵ်ႇလၢတ်ႈၼႆႉမႃးၼႆႉ ပေႃးၽြႃးၸဝ်ႈမိူဝ်းႁေႃးပၼ်တြႃး တူၵ်းသဵတ်ႈၸႃႇသီႇပႃးၼႆႉယဝ်ႉၼႆ ပဵၼ်ရႁၼ်းတႃႇၵႂႃႇ။ သဵတ်ႈၸႃႇသီႇပႃးၼၼ်ႉၼႆႉ ထွမ်ႇဢဝ်ႁဵတ်းလႆႈလႆႈၵႂႃႇၼႆၵေႃႈမီး၊ ၵျၢင်ႉၵမ်ႁဵတ်းလႆႈလႆႈၵႂႃႇၼႆၵေႃႈမီး၊ ယိၼ်းဢဝ် ထွမ်ႇဢဝ် ယိၼ်းဢဝ်ၵေႃႈ လႆႈမၢၵ်ႈလႆႈၽူဝ်ႇၵႂႃႇ မိူၼ်ၼင်ႇဝိသႃႇၶႃႇၶဝ်ၸိူဝ်းၼႆႉ ၼမ်ၼႃႇ ယိၼ်းႁဵတ်း ထွမ်ႇယိၼ်းႁဵတ်းလႆႈမၢၵ်ႈလႆႈၽူဝ်ႇၵႂႃႇၼၼ်ႉၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢႃႇယုသၢႆၸႂ်မီးယူႇၼၼ်ႉ ၼႂ်းယၢမ်းၶႃႈပၢၼ်ႁဝ်းၼႆႉ ထွမ်ႇယိၼ်းသေလႆႈမၢၵ်ႈလႆႈၽူဝ်ႇ ဝႃႈၼၼ် ဢမ်ႇလႃႈလီမီးၼႆၼႃႇ။ ႁဵတ်းသင်ဢမ်ႇလႃႈလီမီးလႃႇၼႆ ၸဝ်ႈဢၼ်တူဝ်ထူပ်းတႃႁၼ်တြႃး ၵဝ်ႁၼ်မႃး တြႃးၼႆႉပဵၼ်ၼႆတႄႉ ၵဝ်ႁၼ် ၼႆ ႁတ်းႁၼ်ႁၼ်ၼႆ ဢမႃႉၶၢမ်ႇတူဝ်ၸဝ်ႈၵဝ်ႇလၢတ်ႈၼၼ်ႉၼႆႉ မၼ်းၵေႇၼႃႇ မၼ်းၵေႇ မၼ်းၵေႇ ပေႃးမၼ်းၵေႇၼႆ မၼ်းႁတ်းလၢတ်ႈ တႅၵ်ႇတႅၵ်ႇလႅင်းလႅင်း မၼ်းလၢတ်ႈတႅၵ်ႇတႅၵ်ႇလႅင်းလႅင်းၼႆ တြႃးတႅၵ်ႇတႅၵ်ႇလႅင်းလႅင်း ဢၼ်သမ်ႉလႆႈ ပေႃးဢမ်ႇလႆႈၼႆၵေႃႈ တႃႇတေဢွၵ်ႇမူၼ်ႉပူၼ်ႉလွတ်ႈလႆႈ တၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ်ၼႆႉ မီးတၢင်းမၼ်း။ တႄႉ ပူၼ်ႉမူၼ်ႉတၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ်ၼႆႉ တေလႆႈႁိုဝ်လႃႇၼႆ တီႈဢၼိၵ်ႉၸၼၼ်ႉ တေလႆႈတူၺ်းၼႆႉ ၼႆႉ ၽြႃးပဵၼ်ၸဝ်ႈဝႃႈ ဢၼိၵ်ႉၸင်ႇ ပၺႃႇယတိ တုၵ်ႉၶႃႇၼ ပၺႃႇယတိ ၼႆႉ ဢၼိၵ်ႉၸင်ႇၼႆႉ ပေႃးတူၺ်းဢၼိၵ်ႉၸ ဢၼိၵ်ႉၸ လီလီၵူၺ်း မၼ်းၼႆႉၸိုင် တုၵ်ႉၶမ်ႇ ပၺႃႇၼ ပၺႃႇယတိ ၼႆႉ တီႈတုၵ်ႉၶယၢပ်ႇၽိုတ်ႇၶၢၼ်ၸႂ် တုၵ်ႉၶသဵတ်ႈၸႃႇလူင်တြႃးၼၼ်ႉ မၼ်းဢမ်ႇႁၼ်ထိုင်ၼႆႉၼႃႇ ႁၼ်ထိုင်ဢၼိၵ်ႉၸၵူၺ်းၼႆႉ ဢၼတ်ႉတမ်ႇ ၼ ပသ်သတိ ဢၼတ်ႉတၼႆႉၵေႃႈ ဢမ်ႇႁၼ်ထိုင်လႆႈၼႆႉ တုၵ်ႉၶပၺႃႇယတိၼႆႉ ဢၼိၵ်ႉၸမ်ႇပၺႃႇယတိ ဢၼတ်ႉတမ်ႇ ၼ ပၺႃႇယတိ ၸႂ်ႈမႃႉၼႆႉၼႃႇ။ ၽြႃးပဵၼ်ၸဝ်ႈ ပေႃးတူၺ်းတုၵ်ႉၶ ဢူဝ်ႈ တုၵ်ႉၶလူင်ၼႆႉၼေႃႈ တုၵ်ႉၶလူင်ၼႆႉၼႆႉ ႁၼ်တုၵ်ႉၶလႄႈ ၸဵပ်းယဝ်ႉ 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 တိၵ်းတိၵ်းဢႃႈၼႃႇ။ ဢၼတ်ႉတၼႆႉ ဢမ်ႇႁၼ်ထိုင်ၼႃႇ။ ၸဵပ်းယဝ်ႉ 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 ၼႆၵေႃႈ ၸဵပ်းယဝ်ႉ တိၵ်းတိၵ်းၼႃႇ။ မၼ်းၵၢၼ်မၼ်း မၼ်းၼႆႉ ၵၢၼ်ၸဵပ်းမၼ်း မၼ်းၵၢၼ်သင်ၼႆႉ ၼၼ်ႉၼႃႇ ႁၼ်တုၵ်ႉၶၵူၺ်းၼႆႉ ဢၼတ်ႉတမ်ႇ ၼ ပၺႃႇယတိၼႆႉ တီႈဢၼတ်ႉတသၽေႃးတြႃးၼၼ်ႉ ဢမ်ႇပွင်ႇ ဢမ်ႇလႅင်း ဢမ်ႇၸႅင်ႈ ဢမ်ႇႁူႉ ဢမ်ႇႁၼ်လႆႈၼႆႉ တီႈဢၼိၵ်ႉၸမ်ႇ ပၺႃႇယတိ ဢၼိၵ်ႉၸသၽေႃးတြႃးၼၼ်ႉတႄႉ ပွင်ႇၸႅင်ႈလႅင်းၸႂ် ႁူႉႁၼ်ထိုင်မႃးယူႇၼႆႉ ဢၼတ်ႉတမ်ႇၼႆႉ ပၺႃႇယတိၼႆႉ ပေႃးႁၼ်ထိုင်ဢၼတ်ႉတယဝ်ႉ ဢၼိၵ်ႉၸမ်ႇ တုၵ်ႉၶမ်ႇ ပၺႃႇယတိၼႆႉ တီႈဢၼိၵ်ႉၸတုၵ်ႉၶၼၼ်ႉ ဢမ်ႇတူၺ်းၵႂႃႇယဝ်ႉ ၵႂႃႇၸွမ်းဢၼတ်ႉတသၽေႃး ႁၼ်ၵႂႃႇၸွမ်းဢၼတ်ႉတသၽေႃး ပေႃးႁၼ်ဢၼတ်ႉတသၽေႃးယဝ်ႉၵေႃႈ တီႈၶႃသွင်တူဝ်ၼၼ်ႉ ဢမ်ႇလူဝ်ႇလႆႈဝႃႈ ယဵမ်ႈယၵ်ႉလွမ်တူၺ်းၶႃဝူၼ်ႉၶႃ ႁဵတ်းသင်လႄႈ ဢမ်ႇလႆႈယဵမ်ႈယၵ်ႉလွမ်တူၺ်းၶႃဝူၼ်ႉၶႃလႃႇ ၶႃၵေႃႈတိုၼ်းပဵၼ်ဢၼတ်ႉတဝႆႉ ပဵၼ် ပေႃးၵႂၢမ်းတွပ်ႇၵႂၢမ်းထၢမ်မႃး မႃးၼႆၸိုင် ဢၼိၵ်ႉၸ မႂ်းသင်ဝႃႈပဵၼ်ဢၼိၵ်ႉၸၼႆ ၵဝ်ပဵၼ်ဢၼတ်ႉတ ၵမ်ႈဢုပ်ႉပိူင်ႇၽွင်းငမ်းၼႆ ၵဝ်ၸင်ႇပဵၼ်ဢၼၼ်ႉ ၵဝ်ၸင်ႇပဵၼ်လူႉပဵၼ်လူႉ မၼ်းၶေႃႈတွပ်ႇမၼ်းၵေႃႈ ၼႆႉတွပ်ႇၸိူင်ႉၼႆ။ တုၵ်ႉၶ မႂ်းသင်မႂ်းတုၵ်ႉၶလႃႇၼႆ ဝႃႈၵႂၢမ်းတွပ်ႇမၼ်းၼႆႉ ၶိုၼ်းတွပ်ႇၸိူင်ႉၼႆ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းၼႆ ဢမ်ႇၸႂ်ႈၶွင်ၵဝ်လႄႈ ၸင်ႇတုၵ်ႉၶ ၼႆ မၼ်းၶိုၼ်းတွပ်ႇၸိူင်ႉၼႆ ၸင်ႇဝႃႈ ၵႂၢမ်းတွပ်ႇလႄႈ ၵႂၢမ်းထၢမ်ၼႆႉ ပဵၼ်ၶႃ ပေႃးတွပ်ႇမၼ်းၼႆႉ ပဵၼ်ဢၼတ်ႉတတိၵ်းတိၵ်း ဢမ်ႇၸႂ်ႈဢဝ်သင်တွပ်ႇထႅင်ႈ။ လိူဝ်သေၽၢၵ်ႇပူၼ်ႉဢၼတ်ႉတ ဢၼတ်ႉတ မႂ်းသင်ဝႃႈပဵၼ်ဢၼတ်ႉတလႃႇၼႆ တိုၼ်းဝႃႈဢမ်ႇမီး ဢၼ်မႃးၵႄႈတွပ်ႇမၼ်းလႆႈသင် မႃးယဝ်ႉတီႈမၼ်းၼႆႉ ပဵၼ်ဢၼတ်ႉတ သုၺ်ႇၺတၵႃႇ ၸင်ႇဝႃႈ သုၺ်ႇၺၼႆႉ ပဝ်ႇၼႆႉ ပဝ်ႇဝႆႉယဝ်ႉၼႆႉ ၵဝ်ဢမ်ႇမီး ႁွင်ႉဝႃႈ သုၺ်ႇၺတ သုၺ်ႇၺ ဢတ်ႉတၼေႃႈ။ ၵွပ်ႈပိူဝ်ႈၼၼ် တြႃးၸိူဝ်းၼႆႉၼႆႉ ပေႃးဢမ်ႇႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ၼၼ်ႉတႄႉ ယႃႇထၢင်ႇႁဝ်းတေလႆႈထွမ်ႇ လႆႈယိၼ်း လႆႈႁူႉ လႆႈႁၼ်ယဝ်ႉၼႃႇ။ ယၢမ်းၽွင်းႁဝ်းမႃးထွမ်ႇ မႃးယိၼ်း မႃးႁူႉ မႃးႁၼ်ၼႆႉၼႆၸိုင် ဢမ်ႇလႆႈမိူဝ်ႈၼႆႉၵေႃႈ ႁႂ်ႈလႆႈမိူဝ်ႈၽုၵ်ႈ၊ ဢမ်ႇလႆႈမိူဝ်ႈၽုၵ်ႈ ႁႂ်ႈလႆႈမိူဝ်ႈႁိုဝ်း၊ ဢမ်ႇလႆႈလိူၼ်ၼႆႉ ႁႂ်ႈလႆႈလိူၼ်ၼႃႈ။ ယႃႇႁႂ်ႈလႆႈမႃးပဵၼ်ၵူၼ်းလူႉၵူၼ်းသုမ်း ၵူၼ်းလူႉၵူၼ်းသုမ်း ဝႃႈပဵၼ်ႁိုဝ်ၼႆ မႃးပဵၼ်ၵူၼ်းသေယဝ်ႉၼႆ သမ်ႉလႆႈၵႂႃႇတူၵ်းငရၢႆး တိရိတ်ႉသၢၼ်ႇ ပိတႃႇ ဢသုရိၵေႇ ပဵၼ်သီႇၽုင်ႇ ၵူၼ်းၵေႃႉၼၼ်ႉ ပဵၼ်ၵူၼ်းလူႉၵူၼ်းသုမ်းၼႃႇ။ မႃးပဵၼ်ၵူၼ်းသေယဝ်ႉၼႆ သမ်ႉၶိုၼ်းပဵၼ်ၵူၼ်းၶိုၼ်း ၵူၼ်းၵေႃႉၼၼ်ႉ မီးၼမ်ႉမျၢတ်ႈၼမ်ႉသုမ်းသင်ၼႃႇ။ ႁဝ်းမႃးပဵၼ်ၵူၼ်းၼႆႉ ႁဝ်းလႆႈၵႂႃႇပဵၼ်ၽီ ၸိူင်ႉၼၢင်းဝိသႃႇၶႃႇၶဝ် ဢၼႃႇထပိၼ်ႇၶဝ်ၼၼ်ႉ ၵူၼ်းၵေႃႉၼၼ်ႉ မျၢတ်ႈမႃးဢိတ်းၼိုင်ႈၼႆႉ မႃးပဵၼ်ၵူၼ်းႁေ သမ်ႉလႆႈမိူဝ်းပဵၼ်ဢရိယႃႇ မီးယူႇၼႂ်းမိူင်းသၢင်ပုၼ်ႉၼႆၵေႃႈ ၼၼ်ႉၼမ်ႉမျၢတ်ႈမႃးသေ လႆႈပဵၼ်ၽီၼႆႉ။ ပေႃးမႃးပဵၼ်ၵူၼ်းႁေၼႆႉ ႁဝ်းလႆႈပဵၼ်ၼႆႉ ဢရႁၼ်ႇတႃႇမၼ်းၼႆႉ ၸင်ႇဢမ်ႇလႆႈၵႂႃႇ တေထႅင်ႈ ပဵၼ်ထႅင်ႈၼႂ်းၽုင်ႇၽႃႉ လေႃးၵလူင် တီႈလႆႈထႅင်ႈဢဝ် ၼႂ်းၶွၵ်ႈတၢႆၵိူတ်ႇတၢႆၵိူတ်ႇၼႆႉ ဢွၵ်ႇပူၼ်ႉမူၼ်ႉလွတ်ႈၵႂႃႇ ႁွတ်ႈထိုင်လေႃးၵုတ်ႉတရႃႇ တီႈၵတ်းတီႈယဵၼ်ဢဝ်ၼႆၸိုင် ၵူၼ်းၵေႃႉၼၼ်ႉ ၽြႃးပဵၼ်ၸဝ်ႈ ဢၼ်တီႈသုတ်းသဵင်ႈယဝ်ႉ တၢင်းမျၢတ်ႈ တၢင်းတီႈမျၢတ်ႈ လွၼ်ႉတွၼ်းၵဵၼ်းၼႆႉၵေႃႈ ၸိူဝ်းတီႈၶဝ် သုတ်းတီႈၶဝ်ယဝ်ႉၼႆႉ ႁွင်ႉဝႃႈ ဢရႁၼ်ႇတႃႇ ဢရႁ ဢၼ်ဝႃႈၼၼ်ႉ လီလႆႈဝႆႉ လူႇပူႇၸေႃႇ တီႈဢၼ်တီႈ ဢၼ်ဝႃႈ ဢၼ်တႃႇၼၼ်ႉ သုတ်းသဵင်ႈယဝ်ႉၼႆႉ တီႈလီလူႇလီဝႆႈ ဢၼ်ပဵၼ်ၼၼ်ႉၵေႃႈ သုတ်းသဵင်ႈဢႃႈ၊ တီႈဢၼ်လီလူႇလီဝႆႈ တင်းသဵင်ႈတင်းလူင် သုတ်းသဵင်ႈတီႈၶဝ် တီႈဢရႁၼ်ႇတႃႇၼၼ်ႉၼႃႇ။ ၸင်ႇဝႃႈ ဢရႁၼ်ႇတႃႇၼႆႉ ပေႃးမႃးတႅမ်ႈၼႂ်း ရႁၼ်ႇတႃႇၼႆႉ ပေႃးမႃးတႅမ်ႈၼႂ်းပႃႇလိတႄႉ ဢရႁၼ်ႇတႃႇၼႆႉ ဢရႁ ဢၼ်တႃႇၼႆႉ ဢရႁၼႆႉ ဝႃႈတီႈထုၵ်ႇလႆႈဝႆႈ လူႇပူႇၸေႃႇမူႇၸႃႇ ဢၼ်တႃႇသုတ်း ၸၢတ်ႈမၼ်းၸဝ်ႈၵေႃႈသုတ်း ၸၢတ်ႈၽီၸၢတ်ႈၵူၼ်းၼႆႉ သုတ်းသဵင်ႈၵႂႃႇၵၼ်ၼႃႇၼႆႉ။ တႃႇတေမႃးလႆႈတြႃးတူဝ်ၼႆႉၼႆႉ ပေႃးဝႃႈဢမ်ႇႁူပ်ႉထူပ်းၺႃးသႃႇသၼႃႇၼႆႉ ဢမ်ႇမီးတၢင်းမႃးၼႃႇ။ သႃႇသၼႃႇၼၼ်ႉ ပဵၼ်သင်၊ ပဵၼ်သိတ်ႉၸႃႇသီႇပိူင်သီႇပႃး၊ သိတ်ႉၸႃႇသီႇပိူင်သီႇပႃး မႃးပဵၼ်လႂ်၊ မႃးမၵ်ႉၵၢင်ႇၵၢင်ႇပႅတ်ႇပႃး၊ မၵ်ႉၵၢင်ႇၵၢင်ႇပႅတ်ႇပႃး မႃးပဵၼ်သင်ၼႆ။ ၼိုင်ႈ ဢၽိထမ်ႇမႃႇ ၸဵတ်းၵႅဝ်ႈ ပဵၼ်သမႃႇထိ သမ်ႇမႃႇသင်ႇၵပ်ႉပ။ သွင် ဝိၼႆးႁႃႈၵျၢမ်း ပဵၼ်သီႇလသမႃႇထိ ပဵၼ်သီႇလ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ပဵၼ်သီႇလ။ သၢမ် သုတ်ႈသၢမ်ၵျၢမ်း ပဵၼ်သင်လႃႇၼႆ သုတ်ႈသၢမ်ၵျၢမ်း ပဵၼ်သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႆႉ ပိတၵသၢမ်ၵွင်ၼႆႉ ၵွင်တီႈသႃႇသၼႃႇၶမ်းၽြႃးပဵၼ်ၸဝ်ႈ သီႇလသိၵ်ႉၶႃႇဝႃႈ သိၵ်ႉၶႃႇ ဢၼ်ဝႃႈ တီႈလီဢဝ်ၶတ်းၸႂ်ႁဵတ်းသၢင်ႈႁၢင်ႈပွင်ဢႃႈၼႃႇ ပိင်ႇၺႃႇသိၵ်ႉၶႃႇၼႆႉ ပိင်ႇၺႃႇ ဢဝ်ပိင်ႇၺႃႇလႆႈၶတ်းသၢင်ႈႁၢင်ႈပွင် သမႃႇထိသိၵ်ႉၶႃႇၼႆႉ သမႃႇထိ ဢဝ်သမႃႇထိၶတ်းသၢင်ႈႁၢင်ႈပွင်ၼႆႉ ၼႂ်းတြႃးသၢမ်တူဝ်ၼၼ်ႉ ႁူဝ်ၼႃႈၶဝ်ၼႆႉ ပဵၼ်ပိင်ႇၺႃႇသိၵ်ႉၶႃႇၼႆႉ လၢတ်ႈမႃးမိူဝ်ႈၵႆႈၼၼ်ႉ ဢၼတ်ႉတ ပိင်ႇၺႃႇယတိ ဢၼတ်ႉတ ပေႃးႁၼ်ဢၼတ်ႉတယဝ်ႉၵေႃႈ ဢၼိၸ်ႉၸ တုၵ်ႉၶၼၼ်ႉၵေႃႈ ဢမ်ႇလူဝ်ႇၵျၢင်ႉလူဝ်ႇၵမ်ယဝ်ႉ။ ပေႃးလႆႈသမႃႇထိ သမ်ႇမႃႇသင်ႇၵပ်ႉပၵေႃႈ သီႇလၼၼ်ႉၵေႃႈ ဢမ်ႇလႆႈၵျၢင်ႉလႆႈၵမ် ၸိတ်ႉတဝိသုတ်ႉထိ ၸႂ်ၸိုၼ်ႈၸႂ်ပွတ်ႇၸႂ်သႂ်မၼ်းၵေႃႈ ဢမ်ႇလႆႈၵျၢင်ႉလႆႈၵမ် ဢလူဝ်ႇလူဝ်ႇ မၼ်းၸိုၼ်ႈပွတ်ႇမူတ်းသႂ်ၵႂႃႇႁင်းမၼ်း။ ပေႃးထိထိတူဝ်ၵဝ်ႇၵေႃႈ မၼ်းၸိုၼ်ႈသႂ်ၵႂႃႇၼႆႉ ၵၢၼ်ငၢၼ်းသႃႇသၼႃႇ သၢမ်ပိူင်သၢမ်ပႃးၼႆႉ ပေႃးဢမ်ႇႁူပ်ႉၺႃးဝႃႈၼႆၸိုင် ဢမ်ႇလႆႈၼႆႉ ပေႃးထိထဝ်ႈၼႆႉ ပဵၼ်ၵူၼ်းသွၼ်လိၵ်ႈၵေႃႈ ပရိယတ်ႉပိၺ်ႇၺႃႇလူင်ဢႃႈ သွၼ်ပဵၼ် 5, 6, 7 ပီၼႃႇ သွၼ်ပဵၼ် 5, 6, 7 ပီ မိူင်းမၢၼ်ႈၼႆႉ ႁဵတ်းတပႄးမၢၼ်ႈ သွၼ် 5, 6, 7 ပီ သမ်ႉႁႃၵျၢင်ႉၵမ် ၵမ်ႇမထၢၼ်းတြႃးၵႂႃႇၺႃးယူႇ သမႃႇထိ သီႇလ သမႃႇထိ တြႃးသွင်တူဝ်ၼၼ်ႉ ဢဝ်သီႇလ သမႃႇထိ တြႃးသွင်တူဝ် တင်းဢၼိၵ်ႉၸ တုၵ်ႉၶ ၼၢမ်းၼႃႈၼႆႉ မိူၼ်ၵၼ်လူၺ်ႈၼႃႇ မႃးဢဝ်ဢၼတ်ႉတၼၢမ်းၼႃႈ ၵမ်းလိုၼ်းသုတ်းမႃး ပေႃးမႃးဢဝ်ဢၼတ်ႉတၼၢမ်းၼႃႈၼႆႉ ပဵၼ်ၼႆၸိုင် ပဵၼ်ၵူၼ်းလီၵၼ်သေလႄႈ မိူၼ်ၼင်ႇတွၵ်ႇသၵ်း ႁင်းၵူၺ်းၸဝ်ႈၵဝ်ႇ လီယူႇယဵၼ်ယူႇ ဢမ်ႇမီးဢုပၢတ်ႈပၢင်ႇပၢၼ်းၶၢၼ်ၸႂ်သင်ၼႆ ပေႃးၶိုၼ်ႈမႃးဝူၼ်ႉၶိုၼ်းတူၺ်း ၽဝၸဝ်ႈၵဝ်ႇ ဢၼ်လႆႈပဵၼ်မႃးၼႆႉ မၼ်းၼႆႉယိင်ႈ ႁူမ်ၸူမ်းၸွမ်းပွၼ်ႉယဝ်ႉဝႆႉၼႃႇ ၵူႈၵေႃႉၵူႈၵူၼ်း ႁႂ်ႈပေႃးလႆႈၵႂႃႇတြႃးၸိူင်ႉဢၼ်ၼႆႉၵေႃႈ ပေႃးမုၼ်ထီးထဝ်ႈၼႆႉ ယိၼ်းႁူမ်ၸူမ်းၸွမ်းၼႃႇ ဢမ်ႇလူဝ်ႇသင်ယဝ်ႉ။ မိူဝ်ႈၼႆႉၼႆႉ ၽြႃးဢႃႇၸၢၼ်ႇၼႆႉ ၼႆႉ လူဝ်ႇလႆႈၸွႆႈထႅမ်သႃႇသၼႃႇ ၶမ်းၽြႃးပဵၼ်ၸဝ်ႈ ၵုသူဝ်ႇၵေႃႈမီး ဢၵုသူဝ်ႇၵေႃႈမီး ဢၼ်ၸွႆႈထႅမ်သႃႇသၼႃႇ ၶမ်းၽြႃးပဵၼ်ၸဝ်ႈ ၵုင်ႇၵုၼ်းမုၼ်ငဝ်း ၵျေးၸူးၽြႃးပဵၼ်ၸဝ်ႈၼႆႉ ယႂ်ႇၼႃႇၵႂၢင်ႈၼႃႇ။ ဝၼ်းၼႆႉ ပေႃးဝႃႈမၼ်းပႆႇႁူပ်ႉထူပ်းတြႃးတႄႉတႄႉဝႃႈၼႆၸိုင် ၵုင်ႇၵုၼ်းမုၼ်ငဝ်း ၽြႃးပဵၼ်ၸဝ်ႈၼႆႉ ႁႂ်ႈမၼ်းပေႃးႁူႉႁွတ်ႈႁၼ်ထိုင် ယုမ်ႇယမ်ထိုင်တီႈထိုင်တၢင်း ဢမ်ႇပဵၼ်လႆႈ ၼႆဝႃႈၼႃႇ။ မိူဝ်ႈလဵဝ်မႃးႁူပ်ႉထူပ်းတြႃးၽြႃးပဵၼ်ၸဝ်ႈယဝ်ႉၼႆ ၽြႃးၸဝ်ႈ ဢေႃးပႃႇၼေႇယိၵေႃး ပဵၼ်ၸႃႉတမဵၼ်ႇတပေႃး ဝိၺ်ႇၺုႁိတိၼႆႉ ဢေႃးပႃႇၼေႇယိၵေႃး တြႃးၼႆႉ သူင်ႇပၼ်ပႃး ပဵၼ်ၸႃႉတမဵၼ်ႇတပေႃး မၵ်ႉသီႇႁပ်ႉတႅပ်း ၽိတ်ႉတိသႃႇယဝ်ႉၵႂႃႇ ပဵၼ်ၽူဝ်ႇသီႇၸဝ်ႈယဝ်ႉၼႆၸိုင် မိူဝ်ႈၼၼ်ႉၼႆႉၸိုင် ပဵၼ်ၽူဝ်ႇလႂ်ၵေႃႈယဝ်ႉ ယုမ်ႇယမ်ၵုင်ႇၵျေးၸူးၽြႃးယဝ်ႉ။ ဢူၺ်း ၽြႃးပဵၼ်ၸဝ်ႈၼႃႇ မျၢတ်ႈၵႃႈၼႆႉ ႁူႉၵႃႈၼႆႉႁႃႉ ၸိုဝ်ႈၵႃႈၼႆႉႁႃႉ ဢၼ်ဝႃႈၼၼ်ႉၼႆႉ ၼိုင်ႈ ၵိူတ်ႇၶိုၼ်ႈမႃး မိူဝ်ႈၵိူတ်ႇၶိုၼ်ႈမႃး မိူၼ်ၼိုင်ႈႁိုဝ်လႃႇ မိူၼ်ၼိုင်ႈၵူၼ်းၵေႃႉၼိုင်ႈၼႃႇ ဢမ်ႇပႆႇမီးလုၵ်ႈမီးလၢင်းဝႃႈ ၵုင်ႇပေႃႈၵုင်ႇမႄႈၼႆႉ ၵဝ်ယုမ်ႇယမ်ထိုင်တီႈယဝ်ႉၼႆ ယႃႇပေယုမ်ႇမၼ်း ၵူၼ်းၵေႃႉၼၼ်ႉၼႃႇ။ မၼ်းလၢတ်ႈဢဝ်ဝႆႉ မၼ်းပႆႇယုမ်ႇယမ်ထိုင်တီႈ။ ပေႃးမီးလုၵ်ႈမီးလၢင်းမႃး ဢူဝ်ႈ ၵႅဝ်ႈဝႃႈ ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူးၼႆႉ မၼ်းယႂ်ႇၵႃႈၼႆႉဝႆႉၼႆ မၼ်းၼင်ႇတေႁူႉၸၵ်း တဵမ်တဵမ်ထူၼ်ႈထူၼ်ႈၼႆႉ ၼႆႉၵေႃႈ မိူၼ်ၼင်ႇၼင်ႇၵဝ်ႇၼႆႉၼႃႇ။ ၼႆႉ ႁဝ်းမႃးႁူပ်ႉထူပ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ၼင်ႇႁိုဝ်တေပဵၼ်ၵေႃႉႁူႉၸၵ်း ၵုင်ႇၵုၼ်းမုၼ်ငဝ်း ပုတ်ႉထၽြႃးပဵၼ်ၸဝ်ႈ တဵမ်တဵမ်ထူၼ်ႈထူၼ်ႈ ပုတ်ႉထမ်ႇသရၼမ်ႇ ၵိတ်ႉသႃႇမိၼႆႉ ပုတ်ႉထမ်ႇၽြႃးပဵၼ်ၸဝ်ႈၼၼ်ႉ သရၼမ်ႇ ဢမ်ႇလူဝ်ႇဢမ်ႇလိုမ်းသေလႄႈ ၵိတ်ႉသႃႇမိ ၵဝ်ၶႃႈၵႂႃႇ ၸွမ်းၸပ်းၸွမ်းႁွမ်းပႆတီႈၶႃႈယဝ်ႉၼႆ ပေႃးဝႃႈၵႂၢမ်းတႆးႁဝ်းၼႃႇ ပုတ်ႉထမ်ႇသရၼမ်ႇ ၵိတ်ႉသႃႇမိ ႁဝ်းဝႃႈမႃး ၸဵမ်မိူဝ်ႈႁဝ်းလဵၵ်ႉႁဝ်းလႅင် ႁဝ်းယင်းဢမ်ႇႁူႉတီႈပွင်ႇမၼ်းၼေႃႈ။ ပေႃးဝႃႈၵႂၢမ်းတႆးႁဝ်းၼႆႉ ဢမ်ႇလိုမ်းၽြႃးပဵၼ်ၸဝ်ႈလႄႈ ၵႂႃႇၸွမ်းၽြႃးပဵၼ်ၸဝ်ႈယူႇသေႇသေႇယဝ်ႉၼႆ ဢၼ်ၼၼ်ႉပဵၼ်ၽႂ်လႃႇၼႆ ပဵၼ်တင်းဢရိယႃႇလႄႈ ဢရိယႃႇပဵၼ်ၸဝ်ႈ ဢရိယႃႇၼႃႇ မီး 12 တူဝ်တႄႉမၼ်းၼႆႉ ၸင်ႇမီးႁႃႉ မီးယူႇ 11 ၸဝ်ႈၼႃႇ ဢၼ်ပဵၼ်လွင်ႈၸႅတ်ႈ လွင်ႈၸႅတ်ႈလွင်ႈၸၢင်ႇမၼ်းၼႃႇ မီးၸဝ်ႈၼိုင်ႈ။ ၸိူဝ်းၼၼ်ႉၼႆႉ ပဵၼ်လွင်ႈဢရိယႃႇၼႆႉ ပိူၼ်ႈပဵၼ်တူဝ်ဢရိယႃႇ ၶိုၼ်းပဵၼ်လွင်ႈဢရိယႃႇၼႆႉၼႃႇ 11 ၼၼ်ႉ။ တင်းမူတ်း ဢရိယႃႇၸဝ်ႈၼႃႇ မီး 12၊ 12 တင်းမူတ်းတင်းပဵၼ်ၼႆႉ ပေႃးမႃးၼႆႉ ၶိုၼ်းႁႃ ၶိုၼ်းမၼ်းမီးၵႃႈႁိုဝ် ဢရိယႃႇၼႆႉ ပေႃးဝႃႈပဵၼ်မုၼ်ၸဝ်ႈ မုၼ်ၸၢင်းၸဝ်ႈသင်ႇၼႆႉ လႆႈသွၼ်မႃးၵူႈၵေႃႉ။ ယေ ပုၵ်ႉၵလႃႇ ဢထႃႇ သထမ်ႇပႃႇ သထႃႇ ၸတႃႇရိ ဢေႇတႃႇၼိ ယုၵႃႇၼိ ႁူၼ်ႇတိ တိ တၵ်ႉၶိၼေႇ သုၵတသ်ႉသ သႃႇဝၵႃႇ ၼၼ်ႉၼႃႇ။ ပဵၼ်သႃႇဝၵ လုၵ်ႈႁၵ်ႉၸဝ်ႈ ဢၼ်ႁပ်ႉၶၢမ်ႇထိုၵ်ႈတၢင်းလူႇ ၽီၵူၼ်းၶဝ်မႃးလူႇမႃးဝႆႈၼၼ်ႉၼႃႇၸိုင် ၵိုင်ႇတၢၼ်ႇၵိုင်ႇတၢင်းလႄႈ ႁပ်ႉထိုၵ်ႈတၢၼ်ႇလီ ၵိုင်ႇဢၢပ်ႈယူႇ ၼၼ်ႉ မီး ယေ ပုၵ်ႉၵလႃႇၼႆႉ ပုၵ်ႉၵူဝ်ႇ ဢထ သထမ်ႇပႃႇ သထႃႇၼႆႉ ဢထၼႆႉ 8၊ သထမ်ႇၼႆႉ 100 မီး 108 ၼႆႉ ပႃႇသထႃႇၼႆႉ ၽြႃးပဵၼ်ၸဝ်ႈ ဢွၼ်ႇယွင်ႈဢၢမ်းယဝ်ႉၼႆႉ ဢၢမ်းၼႃႇၼႆႉ ၽြႃးပဵၼ်ၸဝ်ႈ ၶိုၼ်းဢၢမ်းလုၵ်ႈမၼ်းၸဝ်ႈၼႃႇ တႄႉတႄႉမၼ်းၼႆႉ ဢၢမ်းသင်ၼႃႇၼႆႉ ဢၢမ်းယွင်ႈယေႃးလွင်ႈ မၼ်းတေဢွၵ်ႇပူၼ်ႉမူၼ်ႉလွတ်ႈ သင်ႇသႃႇရဝတ်ႉတုၵ်ႉၶ ၵၢၼ်သႂ်ၸွမ်းၸဝ်ႈလႄႈ ၸဝ်ႈၸင်ႇဢၢမ်းၼႃႇ။ ပေႃးဝႃႈ ၸဝ်ႈၸရိတဝႃႇရိတ မၼ်းပဵၼ်ၸဝ်ႈ ၸဝ်ႈလႆႈၼၼ်ႉၼႆႉ ၸဝ်ႈၵေႃႈဢမ်ႇဢၢမ်း။ ပေႃးဝႃႈမၼ်းလႆႈယဝ်ႉၵေႃႈ လႆႈသင်ၼႆၵေႃႈ ႁဝ်းလႆႈသင်ၼႆၵေႃႈ လုၵ်ႈႁဝ်းလၢင်းႁဝ်းၵေႃႈလႆႈၼၼ်ႉၼႆၵေႃႈ ႁဝ်းၵေႃႈဢၢမ်းၸွမ်းမိူၼ်ၼင်ႇ မူႇသိူဝ်လူင်ဢၼ်ၼိုင်ႈၵႂႃႇႁႃၽၢၼ် မၼ်းၵေႃႈလႆႈၽၢၼ်မႃး၊ လုၵ်ႈၸၢႆးႁဝ်းၵႂႃႇႁႃၽၢၼ် မၼ်းလႆႈၽၢၼ်မႃး၊ ဢလူဝ်း လုၵ်ႈၸၢႆးၵဝ်ၼႆႉ ၵႄႈၼႃႇၼႆ ဢၢမ်းယၢင်ႇၼၼ်ၼေႃႈ၊ လုၵ်ႈယိင်းၵဝ်ၼႆႉ ၵႄႈၼႃႇၼႆ ဢၢမ်းယၢင်ႇၼၼ်ၼေႃႈ။ မိူၼ်ၵူၼ်းၵႃႉၵူၼ်းၶၢႆ ၵူၼ်းသင် တင်းမူတ်းတင်းပိတ်း ၵူၼ်းႁဵတ်းႁႆႈႁဵတ်းသူၼ်ၼႃႇ တင်းမူတ်းတင်းပိတ်းၵေႃႈယဝ်ႉ မိူၼ်ၵၼ်ၼၼ်ႉၼႃႇ။ ပႃႇသထမ်ႇဝႃႈ ဢၢမ်း မၼ်းဝႃႈ ႁဵတ်းသင်မၼ်းဢၢမ်းလႃႇၼႆ ဢၼ်ၸဝ်ႈၵဝ်ႇလႆႈၼၼ်ႉ ၶဝ်မႃးလႆႈလႄႈ ဢူဝ်း လုၵ်ႈႁၵ်ႉသႃႇဝၵ်ႉၵဝ်ၼႆႉ လႆႈတြႃးၸိူင်ႉၵဝ်ယဝ်ႉၼႆ ဢၢမ်းယၢင်ႇၼၼ်ၼေႃႈ၊ ဢၢမ်းၸွမ်းၸူမ်းၸွမ်းယၢင်ႇၼၼ်ၼႆ ႁွင်ႉဝႃႈ ပႃႇသထႃႇၼႆၼႃႇ။ မီး 108 ၼႃႇ၊ ဢထသထမ်ႇ မီး 108 ၼႃႇ၊ ႁူႉဝႆႉ ႁူႉဝႃႈ ပႅတ်ႇၸဝ်ႈဝႆႉ 108 ၼႃႇ ပဵၼ်သင်ၼႆ လွင်ႈဢရိယႃႇလၢႆလၢႆၼႆႉ မီးယူႇသီႇၸဝ်ႈ၊ တူဝ်မၵ်ႉဢရိယႃႇသမ်ႉ မီးသီႇၸဝ်ႈ၊ တူဝ်ၽူဝ်ႇဢရိယႃႇၸဝ်ႈသမ်ႉ မီးသီႇၸဝ်ႈ၊ ႁူမ်ႈဢရိယႃႇ မီးပႅတ်ႇၸဝ်ႈၼႃႇ၊ တူဝ်တႄႉမၼ်းပႅတ်ႇၸဝ်ႈ၊ လွင်ႈမၼ်းတႄႉၼႆႉသမ်ႉ မီးယူႇ သီႇၸဝ်ႈ ပဵၼ် 12 ၼႆႉ။ ၼႂ်း 12 ၼၼ်ႉ မၼ်းၼႆႉၸိုင် မႃးဢဝ် ဢၵသႃႇဝၵ မႁႃသႃႇဝၵ ပၵတိသႃႇဝၵ သၢမ်ၸဝ်ႈၵူၼ်း၊ 12 ၼႆႉ သမ်ႉဝႆႉသၢမ်တီႈ မီးၵႃႈၵႃႈႁိုဝ်ၵေႃႈ ၼၼ်ႉၼႆၼႃႇ။ 12 သၢမ်တီႈ၊ 12 သၢမ်တီႈ သၢမ်တီႈၼႆႉ မၼ်းၼႆႉ 36 ၼႃႇ။ 36 ၵေႃႈ သမ်ႉမႃးဢဝ် ႁိၼ မၸ်ႉၸျိမ ပၼိတ ႁိၼ ၺၢမ်ႉယေႃႈတႅမ်ႇမဝ်မၢင် ၽျၢင်ႉပေႃး ပၵ်ႉတိသႃႇဝၵၸဝ်ႈ ၸၢၼ်ႇဢမ်ႇလႆႈ ဢၽိၺၢၼ်ႇဢမ်ႇလႆႈ။ ပေႃးမႃးလၢတ်ႈၼႆ ရႁၼ်းတႃႇၼႆၵေႃႈ ရႁၼ်းတႃႇငိုဝ်ႈ ရႁၼ်းတႃႇငႃႉ ရႁၼ်းတႃႇဢဢၵ်းဢင် ဢမ်ႇမေႃလၢတ်ႈမေႃႁေႃးတြႃး ဢမ်ႇလႆႈမၵ်ႉလႆႈၽူဝ်ႇ ပဵၼ်ရႁၼ်းတႃႇယူႇ ၼၼ်ႉႁွင်ႉႁိၼ။ မၸ်ႉၸျိမၼႃႇ ပဵၼ်ရႁၼ်းတႃႇယူႇ မီးပရိယတ်ႉၼႆႉ မေႃလၢတ်ႈမေႃႁေႃးတြႃး တူဝ်တူဝ်တၢၼ်ႇတၢၼ်ႇ မေႃႁေႃးတၵႃႇၶဝ် ဢီႈလီတီႈဢီႈ ၸၢၼ်ႇဢၽိၺၢၼ်ႇဢမ်ႇလႆႈ လႆႈၸၢၼ်ႇဢၽိၺၢၼ်ႇဢမ်ႇလႆႈ ၼၼ်ႉႁွင်ႉဝႃႈ ရႁၼ်းတႃႇ မၸ်ႉၸျိမရႁၼ်းတႃႇ။ ပၼိတရႁၼ်းတႃႇၼႆႉ မိူၼ်ၼင်ႇ ၼၢင်းဢုပရဝုၼ်ႇၶဝ် ၼၢင်းၶေႇမႃႇၶဝ် သႃႇရိပုတ်ႉတရႃႇ မႁႃႇမွၵ်ႉၵလၢၼ်ႇၶဝ် ၸဝ်ႈၸိူဝ်းၼႆႉ ႁွင်ႉဝႃႈ ပၼိတ ဢၼ်ယၢတ်ႈၼႃႇ။ သႃႇဝၵ်ႉ သႃႇ ဢဝ်မႃးဢဝ် ႁိၼ မၸ်ႉၸျိမ ပၼိတ ပၼိတ မျၢတ်ႈလွၼ်ႉတွၼ်းၵႄႈ သၢမ်ပိူင်ၼႆႉ ၵူၼ်းမၼ်းၼႆႉၸိုင် 36 မီးၵႂႃႇသၢမ်တီႈ မီးၵႂႃႇၵႃႈႁိုဝ်ယဝ်ႉၼႆႉ။ 3 6 ၵၼ် 18၊ 30 ပဵၼ်ႁႅမ်သၢမ်တီႈ ပဵၼ် 90 ပဵၼ် 108 ၸဝ်ႈ ယီႈပုၵ်ႉၵလႃႇ ဢထသထႃႇ ၼႆဝႃႈမႃး ၸဵမ်လဵၵ်ႉၸဵမ်လႅင် ဝႃႈပဵၼ်သၢင်ႇပဵၼ်ၸၢင်ႇၼႆ ဝႃႈၵူႈၵေႃႉၼႆ ယင်းဢမ်ႇႁူႉၸၵ်းမၼ်းၼႃႇ။ ပေႃးဢမ်ႇႁူႉၸၵ်းမၼ်းၼႆၵေႃႈ တႃႇတေပဵၼ်မၼ်းၼႆၵေႃႈ ႁဝ်းတေႁႂ်ႈပဵၼ် ႁဝ်းၵေႃႈဢမ်ႇႁူႉၸၵ်းၼႃႇၼႃႇ။ ႁဝ်းဢမ်ႇႁူႉၸၵ်းၶမ်းၼႆၵေႃႈ ၶမ်းၼႆႉ ပိူၼ်ႈမၼ်းၼႆႉ ၵႃႈၶိုၼ်ႈမၢၵ်ႇႁိၼ် ၵႃႈမၼ်းလိူင်လိူင်လိူင် ၵဵပ်းၵဵပ်းတိၵ်းတိၵ်းၵၼ်ၼႃႇ လိူင်လိူင်တိၵ်းတိၵ်းၼႆႉ မႃးၵဵပ်းၵဵပ်းၵဵပ်းၼႆႉ ၶျုၵ်ႈမိုဝ်းၸဝ်ႈ ပေႃးဢမ်ႇယဝ်ႉလႆႈ ၼၼ်ႉၵေႃႈမီးယူႇၼႃႇ ၵႂႃႇယိပ်းၺႃးၼႃႇ။ မၼ်းပဵၼ်ၼၼ်ၼႆၼႃႇ ပေႃးလိူင်လိူင်ပဵၼ်ၶမ်းဢႃႈ ပေႃးဢမ်ႇႁူႉၸၵ်းၶမ်း ၼမ်ႉၶမ်းမၼ်းၼႆႉ လိူင်လိူင် ဢဝ်လီလီ ၵမ်းမိုဝ်းၸဝ်ႈၵေႃႈ မဵၼ်ပႅတ်ႈလႅဝ်း ၼၼ်ႉၼႃႇ။ ပဵၼ်ၸိူင်ႉၼၼ်ၼေႃႈ။ ၼၼ်ႉမိူၼ်ၵၼ် ဢရိယႃႇၼႆႉၵေႃႈ တင်းမူတ်းၼႆႉ မီး 12 ၸဝ်ႈ ႁဝ်းႁူႉလီလီ။ 12 ၸဝ်ႈၼၼ်ႉ ပေႃးမႃးၵူၼ်းၼႆႉ မီး 108 ၸဝ်ႈၼႆႉ ယေ ပုၵ်ႉၵလႃႇ ဢထ သထမ်ႇပႃႇ သထႃႇ ၸတႃႇရိ ဢေႇတႃႇၼိ ယုၵႃႇၼိ ႁူၼ်ႇတိ တေႇ တၵ်ႉၶိၼေႇယ ၽူႈၽူႈလႂ်လႆႈလူႇတၢၼ်းၵေႃႈ မီးၵုသူဝ်ႇ ဢၵျူဝ်းၵျေးၸူး ၼမ်ႉမုၼ်ယႂ်ႇၼမ်ၼႃႇၼႆႉ 108 ၸဝ်ႈၼၼ်ႉၼႆႉ။ ဢိတံ ဝိသင်ႇၶေႇ ရတၼံ ပၼိတံ ၼႆႉပဵၼ် သင်ႇၶႃႇရတၼႃႇမျၢတ်ႈ လူႇတွၼ်ႈတၢင်းၵဵပ်းဝႆႉၼႆႉ ဢိတိၼ သဵတ်ႈၸ ဝေႇၸေၼ ပေႃးမၼ်းၸိုဝ်ႈမၼ်းၸႂ်ႈ မၼ်းမၢၼ်ႇမႅၼ်ႈၼႃႇ ဝႃႈၼႆယင်း သုဝတ်ႉထိ ႁေႃးတု ၼႆႉ ႁႂ်ႈသတ်ႉတဝႃႇ တင်းသဵင်ႈတင်းလူင်ၶဝ် ၽီၶဝ် ၵူၼ်းၶဝ်ၼႆႉ ၵတ်းယဵၼ်ၶျၢမ်းသႃႇ ၵမ်းတႃႉ ၼႆႉပဵၼ်ၵႂၢမ်းသဵတ်ႈၸႃႇလူး။ ႁေႃးမႃးၼႆႉ ရတၼသုတ်ႈၼၼ်ႉၼႆႉ ၸဝ်ႈႁဝ်းၶဝ်လႆႈ ၵူႈၸဝ်ႈၵူႈတူၼ်ၵူႈပႃးလူးၼႆႉ ၵေႃႈယင်းဢမ်ႇႁူႉလႃႇၼႆႉ။ သြႃႇႁဝ်းၵေႃႈ ဢမ်ႇလၢတ်ႈပၼ်ႁဝ်းၵေႃႈ သြႃႇႁဝ်းဢမ်ႇလၢတ်ႈပၼ်ႁဝ်းၵေႃႈ ၵူႈပွၵ်ႈ ဝႃႈ သူပ်းပေႃးၵူၼ်ႈၼၼ်ႉ ၽႂ်တႄႉ ပိူၼ်ႈတေၽတ်းၵၼ် ယၢင်ႇၸိူဝ်းဝႃႈ မဵဝ်းယၢမ်းယိူင်ႈ မၢၵ်ႇႁိၼ်ၵူၼ်းၵီႈႁႆႈၼႆႉ မၼ်းၶႂ်ႈသဵင်ႈဢဝ် သီႇသူပ်းလႆႈၼႃႇ။ ၸၢင်ႈတႃႇဝႃႈမႃး ၸိူဝ်းၼႆႉ ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃးၼႆႉ ဢဝ်သႂ်ႇၸႂ်သႂ်ႇၵေႃႈ ယၢမ်းယၢမ်းၽွင်းမႃးၺႃးသႃႇသၼႃႇၼႆႉ ယႃႇႁႂ်ႈလႆႈပဵၼ်ၵူၼ်းသူမ်း ပေႃးသူမ်းမိူဝ်ႈလႂ်ၼႆႉ တႄႇၵႂႃႇၶိုၼ်းၼႆႉ ပႄႇသီႇပုင်ႇယႃႇၼႆႉ ႁႂ်ႈပဵၼ်ၵူၼ်းမျၢတ်ႈၼႃႇ သမ်ႉသင်လႄႈၵေႃႈ လႆႈၶိုၼ်းဢလၢင်းႁဝ်းၵူၺ်းတႄႉ မၼ်းၶိုၵ်ႉသင်ၼႃႇ ဢဝ်သီႇလႁဵတ်းၵူၺ်း လႆႈၶိုၼ်းဢလၢင်းႁဝ်းၵူၺ်း ဢဝ်သီႇလႁဵတ်းၵူၺ်း ၵႂႃႇပဵၼ်ၽီၵေႃႈ ဢဝ်သီႇလႁဵတ်းၵူၺ်း ၵႂႃႇပဵၼ်သၢင်ႇလႄႈ ႁႂ်ႈမၼ်းတႃႇၵူၼ်းမျၢတ်ႈၵေႃႈ မျၢတ်ႈၼႃႇ မျၢတ်ႈလႆႈသၢင်ႇလႄႈၵေႃႈ ဢဝ်သမထ 40 ႁဵတ်းၵၢၼ် ၼင်ႈယဝ်ႉၼႆၵေႃႈ ၼင်ႈယဝ်ႉ ၼင်ႈယဝ်ႉ ၸုၵ်းယဝ်ႉ ၸုၵ်းၵေႃႈ ယၢင်ႈယဝ်ႉ ယၢင်ႈယဝ်ႉ ၵႂႃႇယဝ်ႉ ၵိၼ်ယဝ်ႉ ၼွၼ်းယဝ်ႉ ဢဝ်သမထႁဵတ်းၵၢၼ်ဝႆႉယူႇၼႃႇ။ ၵူၼ်းမျၢတ်ႈၸိူဝ်းၼႆႉ ႁႂ်ႈႁဝ်းလႆႈၵူၼ်းမျၢတ်ႈၼႂ်းသႃႇသၼႃႇၼႆႉၼႆႉ ဢွၵ်ႇပူၼ်ႉမူၼ်ႉလွတ်ႈၵႂႃႇ။ ၸၢမ်းပိူၼ်ႈၼႃႇ ပိူၼ်ႈၵၢဝ်ႇဢွၼ်တၢင်းႁဝ်းၼႆႉ ၸဝ်ႈမေႃးၶႃႈဢွၵ်ႇလႃႈၶဝ် ၸိူင်ႉၶဝ်မႃးမိူဝ်ႈၵႆႈၼၼ်ႉ ၵူႈၵေႃႉၵူႈၵူၼ်းၼႃႇ ပႆႇမၼ်းၼႆႉၶႃႈ ပေႃးဝႃႈၼႆၵေႃႈ။